မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉမႃးတူၺ်းပၼ် ပေႇတၢင်ႇၵႃႇလႃႇ တူၺ်းပၼ် မၢႆၸၢၵ်ႈလၢတ်ႈ ဢၼ်လႂ်ၸွင်ႇလီ ဢၼ်လႂ်လီ ဢၼ်လႂ်ဢမ်ႇလီ တေတူၺ်းပၼ် တူၺ်းပၼ်ၵျူႇၵိင်း ပီၼႆႉ ၵျူႇၸွင်ႇလီ တူၺ်းပၼ်လႆႈၶႃႈ။ မိူဝ်ႈၵူၼ်းပႆႇၼမ် မိူဝ်ႈလဵဝ်ၼႆႉ ၵူၼ်းပႆႇၼမ် တေလၢတ်ႈလွင်ႈႁိူၼ်း ဢွၼ်တၢင်းသုတ်းၶႃႈၼႃႈ။ ႁိူၼ်း ပေႃးၶႂ်ႈပဵၼ်ၵူၼ်းမီး ပေႃးၶႂ်ႈပဵၼ်သထေး ႁဵတ်းႁိူၼ်း လူဝ်ႇလႆႈႁဵတ်းႁိူၼ်းၸၼ်ႉလဵဝ် ႁဵတ်းႁိူၼ်းၸၼ်ႉလဵဝ် ဢၼ်ၼႆႉမီးဝႆးလိူဝ်ပိူၼ်ႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈပဵၼ်ႁိူၼ်းသွင်ၸၼ်ႉ သၢမ်ၸၼ်ႉ သီႇၸၼ်ႉ ႁႃႈၸၼ်ႉ ၵေႃႈလႆႈယူႇၼႆၵေႃႈ ယွၼ်းႁႂ်ႈ ၸၼ်ႉထီႉၼိုင်ႈၼႆႉ ႁႂ်ႈၵၢင်ႈပၼ်ၼႃႈ။ ၸၼ်ႉထီႉၼိုင်ႈၼႆႉ ႁႂ်ႈၵၢင်ႈပၼ် ဢမ်ႇၵၢင်ႈသဵင်ႈၵေႃႈ ႁႂ်ႈၵၢင်ႈႁႂ်ႈၶိုင်ႈၼိုင်ႈ ၵၢင်ႈပုၼ်ႈတႃႇႁဵတ်းထၢင်ၶီႈတႂ်ႈႁိူၼ်း ၵၢင်ႈပုၼ်ႈတႃႇႁဵတ်းတီႈၼွၼ်းတႂ်ႈႁိူၼ်း ၵၢင်ႈပုၼ်ႈတႃႇႁဵတ်းတီႈဢၢပ်ႇၼမ်ႉ တီႈဢၢပ်ႇၼမ်ႉ တီႈဢၢပ်ႇၼမ်ႉ ပိူၼ်ႈႁွင်ႉဝႃႈ တီႈဢၢပ်ႇၼမ်ႉၼၼ်ႉၼေႃႈ ၵၢင်ႈဝႆႉႁေ တႃႇႁွင်ႈၼိုင်ႈၼႆႉ ဝႆႉပဵၼ်သွင်ႇၾႆးၼႆၵေႃႈလႆႈ၊ တႃႇႁွင်ႈၼိုင်ႈဝႆႉပဵၼ်ထၢင်ၶီႈၼႆၵေႃႈလႆႈ၊ တႃႇႁွင်ႈၼိုင်ႈဝႆႉပဵၼ်တီႈၼွၼ်းၼႆၵေႃႈလႆႈ။ လူဝ်ႇၵၢင်ႈ ပေႃးဝႃႈဢမ်ႇၵၢင်ႈသဵင်ႈၵေႃႈ လူဝ်ႇၵၢင်ႈၼိုင်ႈၶိုင်ႈ မၼ်းတေလႆႈပဵၼ်ႁိူၼ်းဢၼ်ၵူၼ်းမီးငိုၼ်း။ ပေႃးဝႃႈႁဵတ်းႁိူၼ်းႁေလႄႈ တၢင်းတႂ်ႈမၼ်းၵၢင်ႈ ပွႆႇပၢင်ႇလူင်းဝႆႉၸိူင်ႉၼႆတႄႉ ႁႃတေႃႇၸူဝ်ႈတေႃႇၸၢတ်ႈ မၼ်းပဵၼ်သထေးလႆႈ မၼ်းပဵၼ်သထေးလႆႈ မၼ်းတေႃႇတေလႆႈၵိၼ် မၼ်းတေႃႇတေလႆႈၵိၼ်ၵူၺ်း။ ပေႃးဝႃႈၶႂ်ႈပဵၼ်ၵူၼ်းမီး ပေႃးၶႂ်ႈပဵၼ်သထေး ၸၼ်ႉထီႉၼိုင်ႈၼႆႉ လမ်ႇလွင်ႈလိူဝ်ပိူၼ်ႈ ႁဵတ်းႁိူၼ်းႁႂ်ႈမႅၼ်ႈမဵဝ်းမၼ်း။ ဝႃႈလႃႈၵေႃႈ ဝႃႈလႃႈ တႆးႁဝ်းၼႆႉ မိူဝ်ႈၵူႈပွၵ်ႈပဵၼ်သထေး တင်ႈတႄႇမၢၼ်ႈမႃးဢုပ်ႉမိူင်းတႆးၼႆႉ 60 ပီမိူင်းၼႆႉ ၵူၼ်းမိူင်းတႆးၼႆႉ ၺႃးတၢမ်ႇၵူႈမဵဝ်းမဵဝ်း ၺႃးလႆႈတွင်ႈလႆႈထၢမ်း ၼမ်ၼႃႇဢႃးလႃး ႁေလႄႈ ၽၢၼ်ၵႂႃႇ ၽၢၼ်ၵႂႃႇၸိူင်ႉၼႆ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ မိူဝ်ႈႁဝ်းၶႃႈၵေႃႉလဵၵ်ႉ တေႃႈလဵဝ်ၼႆႉ ဢသၢၵ်ႈႁဝ်းၼႆႉ 60 ပၢႆဢႃႉၼႃႇ 60 ပၢႆဢႃႉ။ ၵမ်းၼႆႉ ႁဝ်းတေတူၺ်းၶိုၼ်း မိူဝ်ႈၵေႃႉလဵၵ်ႉ ႁဝ်းဝူၼ်ႉတူၺ်းၼႆႉ မိူဝ်ႈၵေႃႉလဵၵ်ႉၼႆႉ သထေးၼမ်ၼႃႇၶႃႈ သထေးၼမ်ၼႃႇ။ ပေႃးၵႂႃႇပွႆးၼႆႉ သၢႆၶေႃးလေႃးပေႇ မိတ်ႈဢုမ်ႇၵၼ်းငႃး ၼႃႇ မိတ်ႈဢုမ်ႇၵၼ်းငႃး ပႃးၵေႃႉမၢၵ်ႈ သၢႆၶေႃးလေႃးပေႇ ပႃးဝၢႆႇလႅင် ၵူၼ်းယိင်းသႂ်ႇပေႇႁူၶမ်း ၼိုင်ႈၽၢႆႇၼႆႉ 5 ၵျၢပ်ႈ။ ၼိုင်ႈၽၢႆႇ 5 ၵႅပ်ႈ။ ဝၢၼ်ႇႁူၶဝ်ၼႆႉ ၶဝ်ဢမ်ႇႁတ်းၵႂႃႇၽႂ်းၶႃႈ မၼ်းၼၵ်းၼႃႇလူး ၶဝ်ဢမ်ႇႁတ်းၵႂႃႇၽႂ်း။ ၶဝ်ၸီႉႁူးႁူယႂ်ႇယႂ်ႇ သႂ်ႇၼိုင်ႈၽၢႆႇ 5 ၵႅပ်ႈ ၶမ်းၶဝ်ၼႆႉၼႃႇ။ သွႆးၵျူဝ်းၵေႃႈသဵၼ်ႈယႂ်ႇ၊ ဝႅၼ်ၶမ်းၵေႃႈသဵၼ်ႈယႂ်ႇ၊ ၵႂၢင်းသႅင်ၵေႃႈသဵၼ်ႈယႂ်ႇ၊ တွင်ႇႁူၵေႃႈယႂ်ႇ၊ မၢတ်ႇႁူဝ်ၵေႃႈပဵၼ်ၶမ်းၼႃႇ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႃႇ ပိူၼ်ႈႁွင်ႉဝႃႈ တဵမ်ထူၼ်ႈၼႃႇ ၵူႈပွၵ်ႈၼႆႉၼႃႇ တဵမ်ထူၼ်ႈ။ ၵၢၼ်မီး လွင်ႈငိုၼ်းလွင်ႈၶမ်းၼႆႉ တဵမ်ထူၼ်ႈ၊ လွင်ႈတၢင်းၵိၼ်တၢင်းယမ်ႉၵေႃႈ ၶႅမ်ႉတဵမ်ထူၼ်ႈ၊ လွင်ႈယႃႇသီႇဢုတုၽႃႉၽူၼ်ၵေႃႈ ၶႅမ်ႉတဵမ်ထူၼ်ႈ၊ လွင်ႈလွတ်ႈၽေးၼႆႉၵေႃႈ လွတ်ႈၽေး၊ မီးၽေးသင်၊ ၶႂ်ႈၼွၼ်းတီႈလႂ်ၵေႃႈၼွၼ်း၊ ၶႂ်ႈၵႂႃႇၶိင်ႇလႂ်ၵေႃႈၵႂႃႇ၊ ၶႂ်ႈမႃးၶိင်ႇလႂ်ၵေႃႈမႃး၊ ၶႂ်ႈၵႂႃႇတၢင်းလႂ်ၵေႃႈၵႂႃႇလႆႈၼႃႇ။ မိူဝ်ႈပၢၼ်ႁဝ်းၵေႃႉလဵၵ်ႉ မၼ်းဢမ်ႇမီးၽေးသင်။ ၵမ်းၼႆႉ လုင်းသြႃႇမႃးဝူၼ်ႉတူၺ်းဝႃႈ ႁဵတ်းသင်လႄႈ ၽၢၼ်ၼႂ်းၶၢဝ်းတၢင်း 60 ပီၼႆႉ ဢၼ်တၢင်ႇမဵဝ်းၼၼ်ႉ ဢၼ်ပဵၼ်ပယောၵ ငဝ်းလၢႆးၵၢၼ် ၵူႈၸိူဝ်ႉၸိူဝ်ႉၼၼ်ႉၵေႃႈ တေပႃးယူႇ။ ဢၼ်ပဵၼ် ၵၢၼ်မၢၵ်ႈမီး ဢမ်ႇမိူၼ်ၵူႈပွၵ်ႈၼႆၵေႃႈ တေပႃးယူႇ။ ၵူၺ်းၵႃႈ ဢၼ်ႁဝ်းၶႂ်ႈလၢတ်ႈၼႄတႄႉဝႃႈ ႁိူၼ်းႁဝ်းၼႆႉ ႁိူၼ်းႁဝ်း ဢၼ်ႁဝ်းႁဵတ်းယူႇၼႆႉ မိူဝ်ႈ 100 ပီတၢင်းလင်ၼၼ်ႉ ႁဝ်းႁဵတ်းၼႆယူႇႁႃႉ။ မိူဝ်ႈမၢၼ်ႈပႆႇမႃးထိုင်မိူင်းတႆးၼၼ်ႉ ပိူၼ်ႈဝႃႈ မိူင်းတႆးၼႆႉ ပဵၼ်မိူင်းသထေးၼႆႉ မၼ်းပဵၼ်ႁိူၼ်းၸိူင်ႉၼႆယူႇႁႃႉၼႆၵူၺ်း၊ ၶႂ်ႈထၢမ်ၸိူင်ႉၼႆၵူၺ်း။ ပေႃးႁဝ်းမႃးတူၺ်းမိူင်းပိူၼ်ႈ ဢၼ်ၶိုၼ်ႈယႂ်ႇမႂ်ႇသုင်ၼႆႉ သြႃႇပိူၼ်ႈမီးမိူင်းၽႂ်မိူင်းမၼ်းၼႃႇ။ သြႃႇဢၼ်ႁဵတ်းႁႂ်ႈၵူၼ်းမိူင်းမၢၵ်ႈမီးၼႆႉ မီးၵူႈမိူင်း။ ပေႃးႁဝ်းမႃးလဵပ်ႈႁဵၼ်းတူၺ်း ပိင်ႇၺႃႇဢၼ်ပိူၼ်ႈသွၼ်ပၼ်ၵူၼ်းမိူင်းပိူၼ်ႈ လၢႆးႁဵတ်းႁိူၼ်းၼႆႉ မၼ်းမိူၼ်ၵၼ်တင်းတႆးၼႃႇ၊ မၼ်းပိူင်ႈၵၼ်ၽႃႉလႄႈလိၼ်ၵမ်းလဵဝ်။ ပီႈၼွင်ႉတႆးၼႆႉ ပီႈၼွင်ႉၵူၼ်းမိူင်းတႆးၼႆႉ ပေႃးႁဵတ်းႁိူၼ်းၼႆႉ ႁဵတ်းသဝ်သုင်သုင် ယဝ်ႉၵေႃႈ ၸၼ်ႉၼိုင်ႈၼႆႉ ဢမ်ႇယူႇၶႃႈၼႃႇ၊ ၸၼ်ႉၼိုင်ႈၼႆႉ ဢမ်ႇယူႇ၊ ဝႆႉတႃႇၼင်ႈလဵၼ်ႈႁေ ဢမ်ႇၼၼ်ၵေႃႈ ဝႆႉၶူဝ်းၶွင်ႁေ ဢမ်ႇၼၼ်ၵေႃႈ ဝႆႉတႃႇၼွၼ်းဝူဝ်းၼႃႇ၊ တႃႇၼွၼ်းဝူဝ်း။ ပေႃးမီးဝူဝ်းၵေႃႈ ဝႆႉႁႂ်ႈဝူဝ်းမႃးၼွၼ်း၊ ပေႃးမီးၵႂၢႆး ႁႂ်ႈၵႂၢႆးမႃးၼွၼ်း။ ဢၼ်ၼႆႉၵေႃႈမီးယူႇ။ ၵူၺ်းၵႃႈ မၢင်ႁိူၼ်းၼႆႉ ဝူဝ်းၵေႃႈဢမ်ႇမီး ၵႂၢႆးၵေႃႈဢမ်ႇမီး၊ ႁဵတ်းသင်လႄႈ သမ်ႉႁဵတ်းႁိူၼ်းသုင် မိူၼ်ပိူၼ်ႈ ဝူဝ်းၵေႃႈဢမ်ႇမီး ၵႂၢႆးၵေႃႈဢမ်ႇမီး မႃႉၵေႃႈဢမ်ႇမီး ႁမ်ႉႁႅင်းႁဵတ်းႁိူၼ်းသုင်ၸိူင်ႉပိူၼ်ႈ။ ၵမ်းၼႆႉ ယူႇၵႂႃႇယူႇမႃး မိူဝ်ႈတႄႇႁဵတ်းႁိူၼ်းၼႆႉ မၢၵ်ႈမီး ငိုၼ်းၼင်ႇငိုၼ်း ၶမ်းၼင်ႇၶမ်း။ ၵူၺ်းၵႃႈ ပေႃးယူႇႁိူၼ်းလင်ၼၼ်ႉ လႆႈၵိၼ်လႆႈထၢမ်း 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 လုၵ်ႈလၢင်းၵေႃႈ သမ်ႉမီးၼမ်မႃး သၢမ်ၵေႃႉ သီႇၵေႃႉ ႁႃႈၵေႃႉ ၽၢၼ်ၵႂႃႇ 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 သမ်ႉပေႃးလႆႈယႃႉႁိူၼ်းလူင်ဢႃႉ ႁိူၼ်းသွင်ၸၼ်ႉၼၼ်ႉ သမ်ႉပေႃးလႆႈယႃႉပႅတ်ႈ။ ပေႃးယႃႉၼႆ သမ်ႉႁဵတ်းႁိုဝ်ၼႆ ၵႂႃႇယူႇၼႂ်းသိုင်ႇၶႃႈ ၵမ်းၼႆႉ ယူႇၼႂ်းသိုင်ႇ။ ဢၼ်ၵႂၢမ်းတႆး ဢၼ်ဝႃႈသိုင်ႇ ဢၼ်ဝႃႈၼၼ်ႉ ထၢင်ႇမႅၼ်ႈမဵဝ်းၶႃႈ သိုင်ႇၼႆႉၶႃႈ။ ပေႃးဝႃႈသိုင်ႇၼႆႉ ၶဝ်ၵင်ႈပႅတ်ႈမူတ်းဢႃႉၼႃႇ၊ ၵင်ႈပႅတ်ႈတင်းသီႇၽၢႆႇ သိုင်ႇၼႆႉၶႃႈ။ မီးၽၵ်းတူၼႃႈ လႄႈ ၽၵ်းတူလင် ယဝ်ႉၵေႃႈ မီးႁူးပႃႇတႅင်း မီးၵႃႈၼႆႉၵူၺ်း။ ဢၼ်ၼႆႉသမ်ႉ မႅၼ်ႈမဵဝ်း မႅၼ်ႈမဵဝ်းဢၼ်ၼၼ်ႉတႄႉ ပေႃးႁဝ်းၵႂႃႇယူႇၼႂ်းသိုင်ႇတႄႉ ဢၼ်ၶႃႈၶႂ်ႈဝႃႈတႄႉ မိူဝ်ႈလဵဝ်ၼႆႉ ၵၢပ်ႈတေႃႈလဵဝ်ၼႆႉ ပေႃးသူၸဝ်ႈႁဵတ်းႁိူၼ်းၼႆႉၼႃႇ ပေႃးမီးဝူဝ်းၵႂၢႆးၼႃႇ ဝူဝ်းဝႃႈ ၵႂၢႆးဝႃႈ မႃႉဝႃႈ ၸိူဝ်းၼႆႉ ပေႃးႁဝ်းမီး ႁဝ်းလူဝ်ႇၵႂႃႇႁဵတ်းတီႈတႃႇတေၼွၼ်း ပၼ်ၶဝ်ထႅင်ႈတီႈ။ ၶွၵ်ႈဝူဝ်းၼႆႉၵေႃႈ ႁဵတ်းႁင်းထႅင်ႈတီႈ၊ ၶွၵ်ႈၵႂၢႆးၼႆႉၵေႃႈ ႁဵတ်းႁင်းထႅင်ႈတီႈ၊ ၶွၵ်ႈမႃႉၼႆႉၵေႃႈ ႁဵတ်းထႅင်ႈတီႈ။ ပေႃးၸၢင်ႈမီးဝူဝ်း မီးၵႂၢႆး မီးမႃႉၼၼ်ႉ ႁဵတ်းပဵၼ်ၶွၵ်ႈပဵၼ်ၶွၵ်ႈ ႁႂ်ႈဝႆႉႁင်းၵူၺ်း၊ ယႃႇပေဢဝ်မႃးဝႆႉတႂ်ႈႁိူၼ်းၼႃႇ၊ ယႃႇပေဝႆႉတႂ်ႈႁိူၼ်း။ ၵမ်းၼႆႉ ႁိူၼ်းၼႆႉသမ်ႉ လူဝ်ႇႁဵတ်း ႁဵတ်းၸၼ်ႉလဵဝ် ႁႂ်ႈၵေႃႈၵင်ႈတင်းသီႇၽၢႆႇ။ ဢၼ်ၼၼ်ႉ တေၸဵဝ်းမၢၵ်ႈၸဵဝ်းမီး ၸဵဝ်းပဵၼ်ၵူၼ်းသထေး။ ပေႃးဝႃႈ ႁဵတ်းႁိူၼ်းသွင်ၸၼ်ႉသၢမ်ၸၼ်ႉ ပေႃးၼႆၵေႃႈ ႁဵတ်းလႆႈယူႇ ဢမ်ႇၽိတ်းၶႃႈ ဢမ်ႇၽိတ်း။ ၵူၺ်းၵႃႈ ၸၼ်ႉတႂ်ႈၼႆႉ ယႃႇပေပၼ်မၼ်းပၢင်ႇ တေလႆႈၵင်ႈ။ ယဝ်ႉၵေႃႈ ပေႃႈမႄႈၼႆႉ တေလႆႈၼွၼ်းၸၼ်ႉတႂ်ႈၼႆႉ၊ ၽႂ်လႂ်ပဵၼ်ပေႃႈၵူၼ်းမႄႈၵူၼ်း လူဝ်ႇလႆႈၼွၼ်းၸၼ်ႉၼိုင်ႈၼႆႉ။ ၵွပ်ႈပိူဝ်ႈဝႃႈ ႁိူၼ်းၼႆႉၼႃႇ မၼ်းမိူၼ်ၸိူင်ႉတူၼ်ႈမႆႉတူၼ်ႈၼိုင်ႈၼၼ်ႉၼႃႇ။ တူၼ်ႈမႆႉၼႆႉ ႁၢၵ်ႈမၼ်းယူႇတီႈလိၼ်၊ ႁူဝ်မၼ်းယူႇတီႈလိၼ်ၼႃႇ၊ ႁၢၵ်ႈမၼ်း ႁူဝ်မၼ်းယူႇတီႈလိၼ်။ ၵမ်းၼႆႉ ႁိူၼ်းၼႆႉ လင်ၼိုင်ႈၼႆႉ ပေႃးႁဝ်းတေႁဵတ်းႁိူၼ်းယူႇၼႆႉၵေႃႈ ၽႂ်လႂ်ၼွၼ်းတီႈၸၼ်ႉထီႉၼိုင်ႈၼႆႉ ပွင်ႇဝႃႈပဵၼ်ႁူဝ်မၼ်းဢႃႉ ပွင်ႇဝႃႈပဵၼ်ႁၢၵ်ႈမၼ်းဢႃႉ ၼႃႇ။ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ပေႃးမႃးမီးႁိူၼ်းၸိူင်ႉၼၼ်ၵေႃႈ ၸႂ်ႉလုၵ်ႈဢွၼ်ႇမိူဝ်းၼွၼ်းတၢင်းၼိူဝ်၊ လုၵ်ႈဢွၼ်ႇဢဝ်မိူဝ်းၼွၼ်းတၢင်းၼိူဝ်။ ပေႃးဝႃႈလုၵ်ႈလၢင်းႁဝ်းၼႆႉ ႁႂ်ႈၶဝ်မိူဝ်းယူႇတီႈၵိင်ႇမၼ်း ယူႇတီႈဝႂ်မၼ်း ယူႇတီႈယွတ်ႈမၼ်း။ ငဝ်ႈၼႆႉ လူဝ်ႇပဵၼ်ပေႃႈမႄႈပႂ်ႉဝႆႉ၊ ပေႃးၸိူင်ႉၼႆ ၸင်ႇၵွႆႈမႅၼ်ႈမဵဝ်းမၼ်း။ လူဝ်ႇလႆႈမေးၼႆႉ လူဝ်ႇလႆႈမေးႁိူၼ်းၽႂ်ႁိူၼ်းမၼ်း၊ လူဝ်ႇလႆႈၵင်ႈၼႃႇ၊ လူဝ်ႇလႆႈၵင်ႈသဵင်ႈသဵင်ႈ ၼိုင်ႈၶႅၼ်းလီ။ ပေႃးဝႃႈဢမ်ႇၶႂ်ႈၵင်ႈသဵင်ႈၵေႃႈ လူဝ်ႇလႆႈၵင်ႈၶိုင်ႈၼိုင်ႈၼႃႇ၊ မိူၼ်သြႃႇလၢတ်ႈၼၼ်ႉၼႃႇ။ ၵင်ႈတႃႇႁဵတ်းသွင်ႇၾႆး၊ ၵင်ႈတႃႇႁဵတ်းႁွင်ႈတီႈၼွၼ်း၊ ၵင်ႈတႃႇႁဵတ်းထၢင်ၶီႈ။ ထၢင်ၶီႈၼႆႉ မၼ်းလူဝ်ႇဝႆႉတႂ်ႈႁိူၼ်းၼၼ်ႉၼႃႇ။ ပေႃးဝႃႈမၼ်းတေလႆႈမႅၼ်ႈမဵဝ်းမၼ်းၼႃႇ၊ မႅၼ်ႈမဵဝ်းမၼ်းၼႃႇ၊ မႅၼ်ႈလွင်ႈၵၢၼ်မၢၵ်ႈမီး၊ တႃႇၵူၼ်းႁဝ်းတေပဵၼ်ၵူၼ်းမၢၵ်ႈၵူၼ်းမီး။ ထၢင်ၶီႈၼႆႉ လူဝ်ႇလႆႈတႅမ်ႇလိူဝ်ပိုၼ်ႉႁိူၼ်းၼႃႇ။ ၵၼ်ႇတေႃးၼႃႇ ၶႃႈ တီႈၶႃႈလၢတ်ႈသိုဝ်ႈသိုဝ်ႈၼႆႉ ပေႃးဝႃႈ ၵႂၢမ်းတႆးၼႆႉ ထၢင်ၽၢႆႈလူင် ထၢင်ၽၢႆႈၼွႆႉၼႆၵေႃႈ ပိူၼ်ႈဝႃႈယူႇၼႃႇ။ ထၢင်ၽၢႆႈလူင် ထၢင်ၽၢႆႈၼွႆႉၼႆၵေႃႈ ပိူၼ်ႈဝႃႈယူႇ။ ႁႂ်ႈႁူႉတီႈပွင်ႇမၼ်း။ ယဝ်ႉၵေႃႈ ႁိူၼ်းလင်ၼိုင်ႈၼႆႉ ဢၼ်လမ်ႇလွင်ႈလိူဝ်ပိူၼ်ႈၵေႃႈ ပဵၼ်ထၢင်ၽၢႆႈၼႃႇ၊ ထၢင်ၽၢႆႈလူင်။ လူဝ်ႇလႆႈႁဵတ်းႁႂ်ႈမၼ်းမီးလူမ်း၊ ႁႂ်ႈလူမ်းၼႆႉ ၸၢင်ႈလႅၵ်ႈလၢႆႈၼႃႇ၊ ႁႂ်ႈမီးလူမ်းၶဝ်ႈလူမ်းဢွၵ်ႇ လႅၵ်ႈလၢႆႈလီလီ၊ ပိူၼ်ႈႁွင်ႉဝႃႈ လူမ်းလီၼၼ်ႉၵႃႈ။ ႁႂ်ႈၶဝ်ႈလႆႈဢွၵ်ႇလႆႈၼႃႇ၊ ႁဵတ်းထၢင်ၽၢႆႈလူင်ၼႆႉ။ ၼႂ်းထၢင်ၽၢႆႈလူင်ၼႆႉ တေလႆႈမူတ်းသႂ်ၼႃႇ၊ တေလႆႈမူတ်းသႂ် တေလႆႈၶႅမ်ႉလႅပ်ႈ။ မူတ်းသႂ်တၢၼ်ႇၸိူင်ႉႁိုဝ်ၼႆ လွင်ႈမူတ်းသႂ်ၼႆႉ ႁႂ်ႈမိူၼ်ၸိူင်ႉႁွင်ႈဢၼ်ႁဝ်းၼင်ႈၵိၼ်ၶဝ်ႈ၊ ႁႂ်ႈမိူၼ်ၸိူင်ႉတီႈႁဝ်းၼင်ႈၵိၼ်ၶဝ်ႈ။ တၢင်းမူတ်းသႂ်မၼ်း ႁႂ်ႈမိူၼ်ၸိူင်ႉၼင်ႇႁွင်ႈၼွၼ်း ႁွင်ႈၵိၼ်ၶဝ်ႈၼၼ်ႉၼႃႇ။ ႁွင်ႈၼွၼ်းၼႆႉ မူတ်းသႂ် ၵွပ်ႈဝႃႈ လူဝ်ႇၼွၼ်းၵူႈၶိုၼ်းၼႃႇ၊ ပတ်းၵူႈဝၼ်းၼႃႇ၊ ပေႃးဢမ်ႇပတ်းၵေႃႈ ၽုၼ်ႇမုၵ်ႉၶဝ်ႈၵွင်ၶူႈလင်။ ႁွင်ႈၼွၼ်းၵေႃႈမူတ်းသႂ်၊ တီႈၵိၼ်ၶဝ်ႈၵေႃႈမူတ်းသႂ်၊ မႅၼ်ႈယဝ်ႉၶႃႈ။ ၵူၺ်းၵႃႈ ထၢင်ၽၢႆႈလူင်ၵေႃႈ လူဝ်ႇလႆႈမီးတၢင်းမူတ်းသႂ်။ မူတ်းသႂ်ယဝ်ႉ ဢမ်ႇပႆႇၵႃး လူဝ်ႇလႆႈမီးပႃး လူမ်းၶဝ်ႈလူမ်းဢွၵ်ႇလႆႈလီလီ။ ဢၼ်ၼႆႉ သူၸဝ်ႈလူဝ်ႇႁဵတ်းႁႂ်ႈမႅၼ်ႈမဵဝ်းမၼ်း။ ပေႃးသူၸဝ်ႈႁဵတ်းမႅၼ်ႈမဵဝ်းမၼ်းၼႆ ၵူၼ်းၼႆႉ ၶိူဝ်းလႂ်ၵေႃႈယဝ်ႉ ပဵၼ်သထေးလႆႈၵူႈၶိူဝ်း၊ ၶိုၼ်ႈယႂ်ႇလႆႈၵူႈၶိူဝ်းၶိူဝ်းၼႃႇ၊ ၶိုၼ်ႈယႂ်ႇလႆႈၵူႈၶိူဝ်းၶိူဝ်း။ ၵူၼ်းၶိူဝ်းလႂ်ၵေႃႈယဝ်ႉ ပိူၼ်ႈလဵပ်ႈႁဵၼ်း လႅၵ်ႈလၢႆႈ ႁႃတၢင်းႁူႉ ၵူႈမဵဝ်းမဵဝ်းၵူၺ်း။ မိူင်းၶႄႇ မိူင်းသိင်ႇၵပူဝ်ႇ မိူင်းႁွင်ႇၵွင်ႇ မိူင်းထႆး ဢမ်ႇဝႃႈမိူင်းလႂ် မိူင်းဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ၼႆႉ ပေႃးႁဝ်းတေမႃးတူၺ်းတႄႉ ပိူၼ်ႈႁဵတ်းႁိူၼ်း ပိူၼ်ႈတိုၼ်းမီးသလႃႇၼႃႇ၊ ပိူၼ်ႈတိုၼ်းမီးသလႃႇ၊ ပိူၼ်ႈဢမ်ႇလႃးလီးႁဵတ်းၸိူင်ႉၼင်ႇ ပီႈၼွင်ႉၵူၼ်းမိူင်းတႆးႁဝ်း။ ပီႈၼွင်ႉၵူၼ်းမိူင်းတႆးႁဝ်း မၢင်ၵေႃႉၼႃႇ ဢမ်ႇၸႂ်ႈၵူႈၵေႃႉၵေႃႈ မၢင်ၵေႃႉ တီႈၶႃႈမိူဝ်းႁၼ် ႁဵတ်းႁိူၼ်းသုင်ၼႃႇ ႁဵတ်းႁိူၼ်းသုင် မီးၸၢၼ်းႁေ မီးၶူဝ်လႆၶိုၼ်ႈႁေ သုင်ဢိူဝ်ႈ ႁိူၼ်းတႄႉသုင်ဢိူဝ်ႈ။ ၵူၺ်းၵႃႈ တၢင်းတႂ်ႈၼႆႉ မီးတႃႇတေၼင်ႈလဵၼ်ႈၼႃႇ မီးတႃႇတေၼင်ႈလဵၼ်ႈ ဢီႈသင်ၵေႃႈ ဢမ်ႇၸႂ်ႉၽွၼ်းလီသေမဵဝ်း ဢမ်ႇၸႂ်ႉၽွၼ်းလီသင် တႂ်ႈႁိူၼ်းၼၼ်ႉ ဝူဝ်းၵႂၢႆးၵေႃႈဢမ်ႇမီး ႁွင်ႈၼမ်ႉၵေႃႈဢမ်ႇဝႆႉ သွင်ႇၾႆးၵေႃႈဢမ်ႇဝႆႉ တီႈၼွၼ်းၵေႃႈဢမ်ႇဝႆႉ တႂ်ႈႁိူၼ်းၼႆႉ ပွင်ႇဝႃႈ ဢမ်ႇလႆႈၸႂ်ႉၽွၼ်းလီသင်ၼၼ်ႉၵႃႈၼႃႇ ဢမ်ႇလႆႈၸႂ်ႉၽွၼ်းလီသင် ၼၼ်ႉလႄႈ ႁဝ်းႁဵတ်းႁိူၼ်းႁဝ်း ဢမ်ႇမႅၼ်ႈမဵဝ်းမၼ်း ပေႃးဝႃႈ တႆးႁဝ်းၼႆႉ ၵူၼ်းမိူင်းတႆးႁဝ်းၼႆႉ ႁႃငိုၼ်းတွင်ႈၵျႃႉႁႃႉၼႆ ၵျႃႉဢိူဝ်ႈ၊ တွင်ႈၶတ်းၸႂ်ႁႃႉ ၶတ်းၸႂ်ဢိူဝ်ႈ၊ တွင်ႈလၵ်းလႅမ်ႁႃႉ လၵ်းလႅမ်ဢိူဝ်ႈ၊ တွင်ႈမေႃၵႃႉမေႃၶၢႆမိူၼ်ပိူၼ်ႈႁႃႉ မေႃဢိူဝ်ႈ၊ မေႃၵူႈမဵဝ်းဢႃႉ ႁဵတ်းလႆႈၵူႈမဵဝ်း၊ တၢင်းၶတ်းၸႂ်ၵေႃႈ တဵမ်ထူၼ်ႈတင်းၽႂ်မၼ်း။ ႁဵတ်းၵၢၼ်ၵႆႉႁႃႉ ၵႆႉဢိူဝ်ႈ ၵႆႉထူၼ်ႈဢႃႉ။ ၵူၺ်းၵႃႈ ႁဝ်းၶႃႈလူဝ်ႇမႃးတူၺ်းႁိူၼ်းၼႆႉ ႁိူၼ်းၽႂ်ႁိူၼ်းမၼ်း ႁႂ်ႈမႅၼ်ႈမဵဝ်းမၼ်းဢႃႉ။ ၶႃႈ ၶႂ်ႈထၢမ်ၸိူင်ႉႁိုဝ်ၵၼ်ၼၼ်ႉ။ ယဝ်ႉၵေႃႈ ႁိူၼ်း ဢၼ်လူဝ်ႇလႆႈႁဵတ်းႁႂ်ႈ ၸၼ်ႉတႂ်ႈမၼ်းၵၢင်ႈ ဢၼ်ၼႆႉၶႃႈၵေႃႈလၢတ်ႈမိူဝ်ႈၼႆႉဢေႃႈၼႃႇ။ မိူဝ်ႈဝႃးၵေႃႈၶႃႈလၢတ်ႈလွင်ႈႁိူၼ်း ယိင်ႈယူႇႁိုင်ၵေႃႈယိင်ႈၽၢၼ် ယိင်ႈယူႇႁိုင်ၵေႃႈယိင်ႈၽၢၼ် ဢၼ်ဝႃႈၼၼ်ႉ မီးထႅင်ႈလၢႆလင်ဢိူဝ်ႈၼႃႇ မီးထႅင်ႈလၢႆလင်။ ပုင်ႇၸၢမ်ႇမၼ်းဝႃႈ သဵၼ်ႈတၢင်းၼေႃႈ သဵၼ်ႈတၢင်းၼႆႉ မၼ်းၵူတ်ႉ မၼ်းငွၵ်း မၼ်းမိူၼ်ၸိူင်ႉၼင်ႇ ၼမ်ႉၵႄးၼႃႇ ၼမ်ႉၵႄးၼႆႉ မၼ်းၵႂႃႇၸွမ်းႁူၺ်ႈၸွမ်းလွႆ မၼ်းၵေႃႈၵူတ်ႉၵူတ်ႉငွၵ်းငွၵ်း ၵႂႃႇၸွမ်းသၽႃႇဝမၼ်း။ သဵၼ်ႈတၢင်းဢၼ်ပိူၼ်ႈႁဵတ်းၼႆႉၵေႃႈ မၼ်းၵူတ်ႉၵူတ်ႉငွၵ်းငွၵ်း ၵႂႃႇၸွမ်းသၽႃႇဝမၼ်း။ ၵႃႈၼႂ်းႁိူၼ်းၼႆႉ ပေႃးႁိူၼ်းၽႂ်လႄႈ လႆႈယူႇၼႂ်းၵူင်းပေႃးၼႆ သမ်ႉမၢၵ်ႈမီးၵႄႈၶႃႈၼႃႇ မၢၵ်ႈမီးၵႄႈ။ ၵမ်းၼႆႉ ႁိူၼ်းၽႂ်သမ်ႉ လႆႈယူႇတီႈငွၵ်းသွၵ်ႇ လႅမ်လႅမ်မၼ်းပေႃးၼႆ ဢၼ်ၼႆႉသမ်ႉ တုၵ်ႉၶၽၢၼ်ၶၢၼ်ၸႂ်ၵႄႈၵႄႈၼႃႇ။ ဢၼ်ၼႆႉၵေႃႈ လွင်ႈႁိူၼ်းယေး တီႈတမ်းႁိူၼ်း ႁႂ်ႈတူၺ်းႁႂ်ႈႁဵတ်း တီႈႁဝ်းတေတမ်းႁိူၼ်း တီႈႁဝ်းတေပူၵ်းႁိူၼ်းၼႆႉ မၼ်းၸိူင်ႉတူဝ်ငူးၼႃႇ မၼ်းၸိူင်ႉတူဝ်ငူး ပေႃးၶူၺ်ႇ ႁဝ်းၶဝ်ႈယူႇၼႂ်းၶူၺ်ႇမၼ်းၼႃႇ ၼႂ်းၵူတ်ႉၵူတ်ႉမၼ်းၼႃႇ ၸိူင်ႉၼၼ်ၼႃႇ သမ်ႉႁဝ်းပဵၼ်ၵူၼ်းမီးဢိူဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇတႄႉတႄႉၶႃႈ။ ၵူၺ်းၵႃႈ ပေႃးႁဝ်းသမ်ႉၵႂႃႇယူႇၺႃးတီႈဢၼ်လႅမ်လႅမ်မၼ်းၼႆႉ ဢမ်ႇဝႃႈႁွင်ႈၼမ်ႉၵေႃႈလီ ဢမ်ႇဝႃႈသဵၼ်ႈတၢင်းၵေႃႈလီ မၼ်းသမ်ႉတိူဝ်ႉၶိူၵ်ႈၵူၼ်းႁိူၼ်းလင်ၼၼ်ႉၶႃႈ။ ၵွႆးႁိုင်ၵွႆးၽၢၼ် ၵွႆးႁိုင်ၵွႆးၽၢၼ် ႁဵတ်းၼႆၶႃႈၼႆႉ။ ၼႆႉၵေႃႈ လူဝ်ႇလႆႈႁူႉဝႆႉ တီႈတမ်းႁိူၼ်း တီႈႁဵတ်းႁိူၼ်းၼႆႉၶႃႈၼႃႇ။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ႁိူၼ်းၵူၼ်း ပီႈၼွင်ႉၵၼ် ဢမ်ႇႁၵ်ႉၵၼ်၊ ပီႈၼွင်ႉၵၼ် ဢမ်ႇၸွႆႈလိူဝ်ၵၼ်၊ ပီႈၼွင်ႉၵၼ် ဢမ်ႇမီးတႃၺေႃးၸဵၼ်ႇတီႈၵၼ်ၼႆႉ ပႃးၵွပ်ႈႁိူၼ်း။ ဢၼ်ၼႆႉၵေႃႈ ႁႂ်ႈလႆႈႁူႉဝႆႉ ပေႃႈမႄႈၵူၼ်းမိူင်းတႆးႁဝ်း။ ႁိူၼ်းဢၼ်ဢမ်ႇႁၵ်ႉၵၼ် ဢမ်ႇၽွမ်ႉၵၼ်ၼႆႉ တၢင်းတႂ်ႈမၼ်းလဵၵ်ႉ တၢင်းၼိူဝ်မၼ်းယႂ်ႇ။ ဢၼ်ၼႆႉၼႆႉ မီးလုၵ်ႈပဵၼ်ၵဝ်ႈၵေႃႉ 10 ၵေႃႉၵေႃႈယဝ်ႉ ပေႃးႁိုင်မႃးၼႆႉ ၶဝ်ဢမ်ႇမႅၼ်ႈၵၼ်ၶႃႈ။ ၼႂ်းပီႈၼွင်ႉ ပေႃႈလဵဝ် မႄႈလဵဝ်ၵၼ်ၵေႃႈ ၶဝ်ဢမ်ႇႁၵ်ႉၵၼ် ၶဝ်ဢမ်ႇမႅၼ်ႈၵၼ် ၶဝ်ဢမ်ႇၸွႆႈၵၼ်ၶႃႈ။ ၸႂ်ပီႈႁိ တၼ်းယေႃးၸဵၼ်ႇ ဢၼ်ဝႃႈလိူတ်ႈလဵဝ်ၵၼ် ဢၼ်ဝႃႈၼၼ်ႉ ဢမ်ႇမီးသေဢိတ်းၶႃႈ။ ၵွပ်ႈပိူဝ်ႈဝႃႈ ႁိူၼ်းၼႆႉ တၢင်းတႂ်ႈမၼ်းလဵၵ်ႉ တၢင်းၼိူဝ်မၼ်းယႂ်ႇ။ ၼႆႉၵေႃႈ ၽိတ်းလေႃးၵ ထႅင်ႈမဵဝ်းၶႃႈ။ ၵမ်းၼႆႉ ဢေႃႈၶႃႈ မႅၼ်ႈဢေႃႈၶႃႈ ဢၼ်ၼႆႉ မႅၼ်ႈဢေႃႈၶႃႈ။ မွင်းဝၼ်းမၢၵ်ႈမီးၼႆႉၵေႃႈ ႁဵတ်းတၢင်းၵႃႉတၢင်းၶၢႆလႆႈၶႃႈ။ ပၢႆးမၢၵ်ႈမီးႁဵတ်းလႆႈၶႃႈ။ မၢၵ်ႈမီးၼၼ်ႉၶႃႈ မၢၵ်ႈမီးၼႆႉ ၶႅမ်ႉဢေႃႈၶႃႈ။ မၢၵ်ႈမီး ၶိုၼ်ႈယႂ်ႇ မၢၵ်ႈမီးႁိူဝ်ႈႁိူင်း ၸိူင်ႉၼႆၶႃႈၼႃႇ။ သႂ်ႇထႅင်ႈၶေႃႈ မၢၵ်ႈမီးႁိူဝ်ႈႁိူင်း မၢၵ်ႈမီးလီၶိုၼ်ႈ မၢၵ်ႈမီးၶိုၼ်ႈ ၶိုၼ်ႈတိၵ်းတိၵ်းဢႃႉ မၢၵ်ႈမီးႁိူင်း မၢၵ်ႈမီးၼမ်ၶိုၼ်ႈ ၸိူင်ႉၼႆ လီၶႃႈ။ ႁိူင်းၼႆႉၵေႃႈ မၼ်းႁိူင်းၼႃႇၶႃႈၼေႃႈ။ ၵမ်းၼႆႉ ထႅင်ႈႁိူၼ်း ႁဵတ်းႁႂ်ႈႁိူၼ်းၼႆႉ ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ် ႁႂ်ႈၸွႆႈၵၼ် မီးလွင်ႈႁၵ်ႉပႅင်းၵၼ် တႄႉတႄႉဝႃႈဝႃႈၼႆႉ ဢၼ်ၼၼ်ႉၼၼ်ႉ ပဵၼ်ႁိူၼ်းပုင်ႇၸၢမ်ႇ ၸၼ်ႉထီႉၼိုင်ႈၼႆႉ ၵႂၢင်ႈတႄႉတႄႉ။ ၸၼ်ႉထီႉသွင်သမ်ႉ ၵႅပ်ႈၶဝ်ႈၵူႈၽၢႆႇၶႃႈ ၵႅပ်ႈၶဝ်ႈၵူႈၽၢႆႇ။ ပေႃးဝႃႈ ပေႃးမုင်းၸွမ်မၼ်းၼႆၵေႃႈ ပေႃးၽူၼ်တူၵ်းၼႆ မၼ်းတေ ၼမ်ႉၸၢႆးၶႃးၼႆႉ တေတူၵ်းၶဝ်ႈၶိုၼ်း ၼႂ်းႁိူၼ်း ၸၼ်ႉထီႉၼိုင်ႈၼၼ်ႉ။ ႁိူၼ်းၸိူင်ႉၼႆၼႆႉ သမ်ႉပဵၼ်ႁိူၼ်းဢၼ်ႁၵ်ႉၵၼ်ၶႃႈ ႁၵ်ႉၵၼ်ထူၼ်ႈဢႃႉ။ တၢႆၵေႃႈတၢႆၽွမ်ႉၵၼ်ဢႃႉ ၼႃႇ တၢႆၽွမ်ႉၵၼ်။ သမ်ႉပေႃးဝႃႈ ဢမ်ႇၵိူတ်ႇဝၼ်းလဵဝ်ၵၼ်ၵေႃႈ ယွမ်းတၢႆဝၼ်းလဵဝ်ၵၼ်။ ဢမ်ႇလႆႈၵိူတ်ႇဝၼ်းလဵဝ်ၵၼ် ဢမ်ႇလႆႈၵိူတ်ႇဝၼ်းလဵဝ်ၵၼ်ၵေႃႈ ယွမ်းတၢႆဝၼ်းလဵဝ်ၵၼ်လႆႈ။ ၵူၼ်းၸိူဝ်းၼႆႉ ၶဝ်ႁၵ်ႉၵၼ်ၼႃႇ။ ဢၼ်ၼႆႉပဵၼ်ယွၼ်ႉႁိူၼ်း ဢၼ်ယူႇသဝ်းၶႃႈ။ ႁဵတ်းႁိူၼ်း ႁႂ်ႈမႅၼ်ႈၸွမ်းၵျၢမ်းလေႃးၵ။ ပေႃးဝႃႈဢမ်ႇမႅၼ်ႈပၼ်ၼႆၼႆႉ မၼ်းဢမ်ႇႁၵ်ႉၵၼ်ၶႃႈ။ ပီႈၼွင်ႉၼမ်ၵေႃႈၼမ်လၢႆလၢႆၵူၺ်း ဢမ်ႇၸွႆႈၵၼ် ဢမ်ႇႁၵ်ႉၵၼ် ဢမ်ႇမီးတႃႇၺေႃးၸဵၼ်ႇၼိူဝ်ၵၼ်ၶႃႈ။ ပေႃးၶႂ်ႈႁႂ်ႈႁၵ်ႉၵၼ် ၼႃႇ ပေႃးၶႂ်ႈႁႂ်ႈႁၵ်ႉၵၼ် ၶႂ်ႈႁႂ်ႈ တႃႇၺေႃးၸဵၼ်ႇမၼ်း ၵွင်ႉၵဵဝ်ႇ ၶွတ်ႇလိူတ်ႈ ၽွမ်ႉႁူမ်ႈၵၼ်ၼႆလႄႈ ပေႃးႁႂ်ႈၶဝ်ပဵၼ်ၶွတ်ႇလိူတ်ႈ ၽွမ်ႉႁူမ်ႈၵၼ်ၵေႃႈ လူဝ်ႇႁဵတ်းႁိူၼ်း ၸၼ်ႉၼိုင်ႈယႂ်ႇ ပၢႆႁႂ်ႈလဵၵ်ႉ ၼိုင်ႈၶိုၼ်ႈၼိုင်ႈလဵၵ်ႉ ၼိုင်ႈၶိုၼ်ႈၼိုင်ႈလဵၵ်ႉ ၸိူင်ႉၼႆ ၼႆႉပဵၼ်ႁိူၼ်း ႁၵ်ႉၵၼ်။ ပေႃးတေလၢတ်ႈၼႄတူဝ်တႅၵ်ႈ မိူၼ်ႁိုဝ်ၼႆ မိူၼ်ၵွင်းမူးၼၼ်ႉၼႃႇ။ ၵွင်းမူးၼႆႉ ပိူၼ်ႈဝႃႈ ၵွင်းမူးၼႆႉ ပဵၼ်ၼၢမ်ႇမၢၼ်ႈ ထၢၼ်မၼ်းၼႆႉ ယႂ်ႇထူၼ်ႈၼႃႇ ၵူၺ်းၵႃႈ ပၢႆၼႆႉ လဵၵ်ႉၶႃႈ။ ၼၼ်ႉၶႃႈ ပုင်ႇၸၢမ်ႇႁိူၼ်းၵေႃႈ မိူၼ်ၸိူင်ႉၼၼ်ၼႃႇ။ ႁႄႇလူဝ်ႇၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ။ ဢမ်ႇမီးဢေႃႈၶႃႈ ၶႃႈလႆႈၼမ်ႁႃႉ။ ပႆႇမီးၶႃႈၵူၺ်း ပႆႇမီး တိုၵ်ႉသဵင်ႈၵႂႃႇၵူၺ်း။ ဢႃႇလႃႇၵေႃႈ ဢေႃႈ မီးၵဵင်းမႆႇဢေႃႈ။ မီးတၢင်းလၢၼ်ႉၶဝ်ႈသွႆး 47 ၼႆၶႃႈၼႆႉ။ တၢင်းလင်ဝတ်ႉပႃႇပဝ်ႉ။ လၢၼ်ႉပပ်ႉလိၵ်ႈၼမ်ၼမ်ၼႆႉ တႄႇဝႃႈ ဢၼ်ၸိုင်ႈတႆးမုၼ်းၼႆႉ လႆႈမူတ်းၵႂႃႇၶႃႈ ပႆႇလႆႈသင်ႇထႅင်ႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ လိူၼ် 6 ၶႃႈ။ ဢေႃႈ လိူၼ် 4 ဢမ်ႇတၼ်းယဝ်ႉ ပိူၼ်ႈသင်ႇ တွင်ႈသင်ႇတွင်ႇၵီးၶႃႈ ဢမ်ႇလႆႈၸိူင်ႉၼႆ ဢမ်ႇသင်ႇလႆႈလူး။ ဢမ်ႇမီးၶႃႈ ဢမ်ႇမီး။ ဢေႃႈၶႃႈ မၼ်းမီးဢႃႈ မီးတႃႇသေႇၶႃႈ တိုၵ်ႉသဵင်ႈၵႂႃႇၵူၺ်း။ မီးၶႃႈ တၢင်ႇတီႈမီးၶႃႈ ၵႃႈၼႆႉ မီးၵဵင်းမႆႇလႄႈ မီးတၢၼ်ႈလၢၼ်ႉပႃႇသႃႇၼႆႉ တီႈလဵဝ်ဢႃႈ။ ထႅင်ႈ 9 ဝၼ်း 10 ဝၼ်းၵေႃႈ ထူဝ်းမႃးတႄႉၼႃႇ ၽိူဝ်ႇမီးၼႃႇ။ ဢမ်ႇၸႂ်ႈ ထူဝ်းမႃးၸၢမ်းတူၺ်း ပၢင်မီးၼႆႉ ၵေႃႈတေႁႃတူၺ်းတၢင်ႇတီႈ ဢၼ်ၵွင်ႉၸၢင်ႈႁႃလႆႈ ဢၼ်ဝႆးဝႆးၼေႃႈ။ ဢဝ်ၶႃႈ ဢဝ်ၶႃႈ။ ၸႂ်ႈ ၸႂ်ႈ ပိူၼ်ႈသိုဝ်ႉၵူႈႁိူၼ်းၶႃႈ၊ ပေႃးၶိုၼ်ႈႁိူၼ်းမႂ်ႇတႄႉ ပိူၼ်ႈတိုၼ်းသိုဝ်ႉၵူႈႁိူၼ်းၶႃႈၼၼ်ႉ၊ ပိူၼ်ႈမိူဝ်းၵူႈၵႆဝႆႉ။ မီးၶႃႈ ၶဝ်မႃးၵၼ်ၼႆႉၵေႃႈ ၶၢႆဢဝ်ၵၼ် လုၵ်ႈၼႆႉၵေႃႈ ၶၢႆၵၼ်ၶႃႈ။ ၵေႃႈတေသင်ႇတူၺ်းၶႃႈ တေတၼ်းဢဝ်ဝႃႈလႄႈၼႃႇ။ ၶႃႈ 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 မႂ်ႇသုင်ၶႃႈ။ ၶႃႈ ၵမ်းၼႆႉ ႁိူၼ်းႁမ်ႉ ႁိူၼ်းႁၵ်ႉၵၼ်ၵေႃႈလၢတ်ႈယဝ်ႉ၊ ႁိူၼ်းႁဵတ်းႁဵတ်းလႆႈ ဢမ်ႇႁၵ်ႉၵၼ်ၵေႃႈလၢတ်ႈယဝ်ႉ။ ၵမ်းၼႆႉ တေႁဵတ်းႁိူၼ်း တေလၢတ်ႈၼႄလွင်ႈဝႃႈ ႁဵတ်းႁိူၼ်း မႅၼ်ႈမဵဝ်းယူႇသေတႃႉၵေႃႈ လိၼ်ၼမ်ႉ ဢၼ်ၽိတ်းၶႃႈၼေႃႈ လိၼ်ၼမ်ႉ။ မီးၵူၼ်းမၢင်ၵေႃႉ မၢင်ၵေႃႉၼႆႉ တုင်းၼမ်ႉၽူၼ်ဝႆႉၶႃႈၼႃႇ၊ ႁဵတ်းလိၼ်ႁႄႉ တုင်းၼမ်ႉၽူၼ်ဝႆႉ။ ဢၼ်ၼႆႉ လူဝ်ႇလႆႈႁူႉၵၼ်ဝႆႉၵူႈၵေႃႉၶႃႈ။ ပေႃးဝႃႈ ပေႃႈမႄႈႁဝ်း ပီႈၼွင်ႉႁဝ်း ၸိူဝ်းဢၼ်ႁဵတ်းႁိူၼ်းႁႄႉလႄႈ တုင်းၼမ်ႉၽူၼ်ဝႆႉ ဢၼ်ဝႃႈၼၼ်ႉ လိၼ်ၼမ်ႉၼႆႉ မီးလႆႈသွင်ၶၢင်ႈၶႃႈၼႃႇ၊ မီးလႆႈတင်းၽၢႆႇသၢႆႉၽၢႆႇၶႂႃၼႆႉ ဢၼ်ၼႆႉတႄႉ ဢမ်ႇၽိတ်းၶႃႈ။ ၵူၺ်းၵႃႈ ပေႃးလိၼ်ၼမ်ႉၼႆႉ မိူဝ်ႈလႂ်သႂ်ႇတၢင်းၼႃႈ ၽိတ်းၵမ်းလဵဝ်ၶႃႈ၊ သႂ်ႇတၢင်းလင်ၵေႃႈ ၽိတ်းၵမ်းလဵဝ်ၶႃႈ။ ဢၼ်ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် လႆႈႁူႉဝႆႉ ၼႂ်းၵျၢမ်းလေႃးၵၼႆႉ ႁဵတ်းသင်လႆႈဢမ်ႇတေႃႇ ႁဵတ်းသင်လႆႈ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ၊ ႁဵတ်းၵၢၼ်သင်ၵေႃႈဢမ်ႇဢွင်ႇ ႁဵတ်းၵၢၼ်သင်ၵေႃႈဢမ်ႇၶိုၼ်ႈယႂ်ႇ၊ မိူဝ်ႈလႂ်ၵေႃႈဢမ်ႇမၢၵ်ႈမီးၼႆ ဢမ်ႇလူဝ်ႇၵႂႃႇတူၺ်းပိူၼ်ႈၶႃႈ၊ တူၺ်းႁိူၼ်းၸဝ်ႈၵဝ်ႇၼႆႉ တူၺ်းတူဝ်ၸဝ်ႈၵဝ်ႇ ႁႂ်ႈႁၼ်သဵင်ႈသဵင်ႈ၊ တၢင်းႁဵတ်းၸဝ်ႈၵဝ်ႇ တၢင်းလၢတ်ႈၸဝ်ႈၵဝ်ႇ ဢၵျၢင်ႉၸဝ်ႈၵဝ်ႇ ႁိူၼ်းၸဝ်ႈၵဝ်ႇ ႁေႃၸဝ်ႈၵဝ်ႇ တီႈယူႇၸဝ်ႈၵဝ်ႇ ၼႃႈၵၢၼ်ၸဝ်ႈၵဝ်ႇၼႆႉ ၸဝ်ႈၵဝ်ႇလူဝ်ႇတူၺ်းၶိုၼ်းၼိုင်ႈ။ ယႃႇပေတူၺ်းပိူၼ်ႈ ႁႂ်ႈတူၺ်းတူဝ်ၵဝ်ႇ ႁႂ်ႈႁူႉၸၵ်းတူဝ်ၵဝ်ႇၼႃႇ ႁႂ်ႈႁူႉၸၵ်းတူဝ်ၵဝ်ႇလီလီ။ ႁိူၼ်းၸဝ်ႈၵဝ်ႇၼႆႉ ပဵၼ်ၸိူင်ႉႁိုဝ်ၼႆ တူၺ်းလီလီ။ ယႃႇပေၵႂႃႇၼႄးၵၢမ်ႇ ယႃႇပေၵႂႃႇၼႄးဝူတ်ႈ ယႃႇပေၵႂႃႇၼႄးပိူၼ်ႈ ယႃႇပေၵႂႃႇၼႄးဢၼ်ၼၼ်ႉဢၼ်ၼႆႉ ယႃႇပေၵႂႃႇၼႄး။ မၢင်ပွၵ်ႈမၢင်လႂ်ၼႆႉ ၸဝ်ႈၵဝ်ႇၼႆႉ ဢဝ်တူၺ်းၼႃႇ ယူႇၸရိူဝ်ႈမိူဝ်ႈၵိူဝ်ႈ ယူႇၸရိူဝ်ႈၸရႃး ယူႇလူမ်ႈမဝ်မၢင်ၼႃႇ မေႃထတ်းသၢင်ပိူၼ်ႈၼႆႉ ဢမ်ႇထတ်းသၢင်တူဝ်ၵဝ်ႇၼႃႇ။ ပေႃးႁဝ်းပဵၼ်ၵူၼ်းတီႈ လွပ်ႈၶွပ်ႇ ပေႃးၼႆတႄႉ ႁဝ်းလူဝ်ႇတူၺ်းတူဝ်ႁဝ်းၼႆႉ ၸေးၸေးၸွတ်ႇၸွတ်ႇ ၸွတ်ႇၸွတ်ႇၸေးၸေးၼႃႇ။ တူၺ်း ဢဝ်သတိပိင်ႇၺႃႇသေတူၺ်း ဢဝ်ၺၢၼ်ႇပိင်ႇၺႃႇသေတူၺ်း မီးသတိသေတူၺ်း ႁိူၼ်းၸဝ်ႈၵဝ်ႇ တီႈယူႇၸဝ်ႈၵဝ်ႇ လမ်ႇလွင်ႈတႄႉတႄႉၶႃႈ လူဝ်ႇတူၺ်းၶႃႈ။ မိူၼ်ၸိူင်ႉၼင်ႇ လုင်းသြႃႇလၢတ်ႈထႅင်ႈဝႃႈ ႁိူၼ်းၼႆႉ ၵမ်ႈၽွင်ႈၼႆႉ ၵူၼ်းၸၢႆးတၢႆ ပဵၼ်ႁိူၼ်းမႄႈမၢႆႈ၊ ၵမ်ႈႁိူၼ်းမၢင်လင်ၸမ်ႉ မႄႈယိင်းတၢႆ ပဵၼ်ႁိူၼ်းပေႃႈမၢႆႈ။ ဢၼ်ၼႆႉၵေႃႈ လူဝ်ႇလႆႈႁူႉဝႆႉၼႃႇ။ ၵႆႉၵႆႉလၢတ်ႈဢေႃႈ တႄႇဝႃႈၵေႃႈ ပေႃးဢမ်ႇၵႆႉၵႆႉလၢတ်ႈ ၵူၼ်းႁူႉၵေႃႈတေဢေႇ ၵူၼ်းႁူႉတေဢေႇ လူဝ်ႇၵႆႉလၢတ်ႈ။ လၵ်းသမ်ႉမႃး ဢၼ်ႁဵတ်းႁိူၼ်းၼႆႉ ၶဝ်ဢမ်ႇႁူႉၸၵ်းမဵဝ်းမၼ်းၼေႃႈ။ လၵ်းသမ်ႉမႃးၼႆႉ ၶဝ်ဢမ်ႇႁူႉၸၵ်းမဵဝ်းမၼ်း။ လၵ်းသမ်ႉမႃးၼႆႉ ၶဝ်ႁူႉ ၼိုင်ႈ လူဝ်ႇလႆႈႁဵတ်းပုင်ႇၸၢမ်ႇႁိူၼ်း ဢၼ်ၸဝ်ႈၶွင်ႁိူၼ်းၵဵၵ်ႈၼၼ်ႉ ၶဝ်ႁဵတ်းပၼ်ၼႃႇ၊ ၶဝ်ႁဵတ်းၶႅမ်ႉၶႅမ်ႉ ႁဵတ်းပၼ်ၼႃႇ ႁဵတ်းၶႅမ်ႉၶႅမ်ႉ ႁဵတ်းႁႂ်ႈယဝ်ႉတူဝ်ႈ။ ပေႃးယဝ်ႉတူဝ်ႈလီငၢမ်းမႃးၼႆ ၶဝ်မိူဝ်းၶႃႈ လၵ်ႉသမႃးၼႆႉ ၶဝ်မိူဝ်း ၶဝ်ဢမ်ႇယူႇ ႁိူၼ်းလင်ၼႆႉ ၶဝ်ဢမ်ႇယူႇ။ ၶဝ်ပဵၼ်ၵူၼ်းႁဵတ်းမၼ်းၼႃႇ တႄႉၶဝ်ဢမ်ႇယူႇၶႃႈ။ ၶဝ်ၵိၼ်ၸၢင်ႈႁဵတ်းၵၼ်ၼႃႇ။ ၵမ်းၼႆႉ ၵူၼ်းဢၼ်ယူႇသမ်ႉပဵၼ်ၸဝ်ႈႁိူၼ်းၼၼ်ႉၼႃႇ။ ၵူၼ်းဢၼ်ယူႇတေႃႇၸူဝ်ႈတေႃႇသၢၵ်ႈ တေႃႇၸူဝ်ႈသၢၵ်ႈ တေႃႇၸူဝ်ႈတေႃႇပၢၼ်သမ်ႉ ပဵၼ်ၸဝ်ႈႁိူၼ်းၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းတေႁဵတ်းႁိူၼ်းၼႆႉ ႁဝ်းသင်ႇၶဝ်ႁဵတ်းလႆႈ ႁႃႉ မႂ်ႇသုင်ၶႃႈ။ ႁႃႉ ဢီႈသင်ၵေႃႈ ဝီႈတၢင်းလင် လွတ်ႈသွႆး 4 ပုၼ်ႉၼႆႉ။ ဢၼ်ၼႆႉပဵၼ်သွႆး 1 ဢၼ်ၼႆႉ ပႆၵႂႃႇသွႆး 4 ၵႂႃႇတူၺ်းၼမ်ႇပၢတ်ႈၵႂႃႇၼႆႉ ပႆၵႂႃႇၸွမ်းတၢင်းၼႆႉ ပႆၵႂႃႇၼႆႉ ပဵၼ်မီးတီႈသွႆး 1 သွႆး 2 သွႆး 3 သွႆး 4 ၵႂႃႇၼႆႉ ပႆၵႂႃႇၼႆႉ ၵႂႃႇၼႆႉ မီးတၢင်းလင် မၼ်းၵူင်ႉမီးတၢင်းလင်သိုဝ်ႈသိုဝ်ႈၼႆႉ ၵိူပ်ႇမီးႁွင်ႈၼႆႉ ထၢတ်ႈပႆႁွင်ႈ ႁိူၼ်းဢၼ် ပေႃႈမႄႈပီႈၼွင်ႉၶဝ် တိုၵ်ႉလူဝ်ႇႁူႉထႅင်ႈဝႃႈ ႁိူၼ်းပေႃႈမၢႆႈ ႁိူၼ်းမႄႈမၢႆႈ ႁိူၼ်းဢၼ်ပဵၼ်ယေႃးၵႃႇ ၼႃႇ ၵိုတ်းထႅင်ႈသၢမ်မဵဝ်း။ မိူဝ်ႈၼႆႉတႄႉ ဢုပ်ႇထႅင်ႈ ႁႂ်ႈလႆႈႁူႉဝႆႉဝႃႈ ႁဵတ်းသင်ပဵၼ်ႁိူၼ်းမႄႈမၢႆႈ။ ပေႃးၵူၼ်းၸၢႆးမႃးယူႇၼႆႉ ႁႅင်းတၢႆ။ ဢၼ်ၼႆႉပဵၼ်ႁိူၼ်း မၼ်းပဵၼ်ႁိူၼ်းဝႅင်ႇ မၼ်းပဵၼ်ႁိူၼ်းဝႅင်ႇ မၼ်းပဵၼ်ႁိူၼ်းဝၢင်ႈ။ ႁိူၼ်းၼႆႉၼႃႇ တၢင်းၼႃႈမၼ်းၼႆႉ ၶႂ်ႈႁဵတ်းၸိူင်ႉႁိုဝ်ၵေႃႈႁဵတ်းဢႃႈ ဢမ်ႇၽိတ်းၵူၺ်း။ တၢင်းၼႃႈၼႆႉဢမ်ႇၽိတ်း ၵူၺ်းၵႃႈ တၢင်းလင်ႁိူၼ်းၼႆႉ ၽိတ်းၼႃႇ ၽိတ်းထိုင်တၢႆၼႃႇ။ ပေႃးဝႃႈ သင်ဝႃႈႁဝ်းယူႇတီႈၼႃႈႁိူၼ်း ဝၢႆႇၼႃႈၶဝ်ႈၼႃႇ ဝၢႆႇၼႃႈၶဝ်ႈ ပေႃးႁဝ်းယူႇတီႈၼႃႈႁိူၼ်းယဝ်ႉ ဝၢႆႇၼႃႈၶဝ်ႈၸူးႁိူၼ်းႁဝ်း ပေႃးမၼ်းဝႅင်ႇၽၢႆႇၶႂႃၼႃႇ ၵူၼ်းၸၢႆးတၢႆ။ ပေႃးမၼ်းဝႅင်ႇၽၢႆႇသၢႆႉၵေႃႈ မႄႈယိင်းတၢႆၼႃႇ တၢႆတိၵ်းတိၵ်းဢႃႈ ဢမ်ႇႁိုင်ၼၢၼ်းၵေႃႈတၢႆ။ ဢၼ်ၼႆႉ ပေႃးၶႂ်ႈႁူႉဝႃႈပဵၼ်ႁိူၼ်းပေႃႈမၢႆႈႁႃႉ ႁိူၼ်းမႄႈမၢႆႈ ၵေႃႈႁဵတ်းႁိူၼ်းၽိတ်းဝႆႉၼႃႇ။ မၢင်ပွၵ်ႈၵေႃႈ လၵ်ႉသမၢင်းႁဵတ်းၽိတ်းဝႆႉၼႃႇ လၵ်ႉသမၢင်းႁဵတ်းၽိတ်းဝႆႉ။ လၵ်ႉသမၢင်းၼႆႉ ႁဝ်းသင်ႇႁႂ်ႈႁဵတ်းၸိူင်ႉႁိုဝ် ၶဝ်ၵေႃႈႁဵတ်းၸိူင်ႉၼၼ်ၵူၺ်း။ ပေႃးဝႃႈႁဝ်းပဵၼ်ၸဝ်ႈႁိူၼ်း ႁဝ်းပဵၼ်ၸဝ်ႈငိုၼ်းၼႃႇ ပေႃးႁဝ်းဝႃႈ ႁဵတ်းၼႆလႄႈ ႁဵတ်းၼႆလႄႈၼႆ ၶဝ်ၵေႃႈႁဵတ်း ၶဝ်ႁဵတ်းပၼ်ႁဝ်း သမ်ႉပေႃးၶႅမ်ႉ သမ်ႉပေႃးယဝ်ႉဝႆႉဢႃႈ။ ပေႃးယဝ်ႉ ၶႅမ်ႉယဝ်ႉၼႆ ၶဝ်မိူဝ်းၼႃႇ လၵ်ႉသမၢင်းၼႆႉ ၶဝ်မိူဝ်း။ ၵမ်းၼႆႉ ၵူၼ်းဢၼ်လႆႈၶၢမ်ႇတၢမ်ႇမၼ်းၼႆႉ ပဵၼ်ၸဝ်ႈႁိူၼ်းၼၼ်ႉၼႃႇ ပဵၼ်ၸဝ်ႈႁိူၼ်းၼၼ်ႉ။ ဢၼ်ၼႆႉ ထုၵ်ႇလီႁူႉဝႆႉထႅင်ႈ။ ယဝ်ႉၵေႃႈ ႁိူၼ်းယူႇယဝ်ႉ ပဵၼ်ယေႃးၵႃႇ ဢၼ်ဝႃႈၼၼ်ႉ ပေႃးမိူဝ်ႈၵူႈပွၵ်ႈ မိူဝ်ႈၵွၼ်ႇၼႆႉ ဢၼ်တီႈလႂ် ၺႃးဝွင်ႇလူမ်း ႁွင်ႈလႂ်ၺႃးဝွင်ႇလူမ်း ပေႃးၵူၼ်းၼွၼ်းႁွင်ႈၼၼ်ႉၵေႃႈ ပဵၼ်ယေႃးၵႃႇတိၵ်းတိၵ်း။ ႁွင်ႈလႂ်လႄႈ မီးဢၼ်လႅမ်လႅမ် ယူႇတၢင်ႇတီႈ တမ်မႃးသိုဝ်ႈသိုဝ်ႈႁွင်ႈၼၼ်ႉ ႁွင်ႈၼၼ်ႉၵေႃႈ ပေႃးၼွၼ်းၵေႃႈ ပဵၼ်ယေႃးၵႃႇ။ ဢၼ်ၼႆႉ မိူဝ်ႈၵွၼ်ႇၼႃႇ မိူဝ်ႈၵွၼ်ႇၼႆႉ မီးဝွင်ႇလူမ်း လႄႈ မဵဝ်းလႅမ်လႅမ်။ ယဝ်ႉ ၵၢပ်ႈပၢၼ်တေႃႈလဵဝ်ၼႆႉသမ်ႉ ၵၢပ်ႈပၢၼ်ႁဝ်းတေႃႈလဵဝ်ၼႆႉသမ်ႉ တူဝ်ႈမႃးထႅင်ႈ ၾႆးၾႃႉ ၾႆးၾႃႉ ပေႃးမၼ်းသိုဝ်ႈတီႈၼွၼ်းၼႃႇ သိုဝ်ႈတူဝ် သိုဝ်ႈႁူဝ် သိုဝ်ႈလႂ်ၵေႃႈယဝ်ႉ ဢၼ်ၼႆႉၵေႃႈ ပဵၼ်ယေႃးၵႃႇတိၵ်းတိၵ်းဢႃႈ။ ၾႆးၾႃႉ သိုဝ်ႈၵွၵ်းႁူဝ် တီႈၼင်ႈႁဵတ်းၵၢၼ် ၼင်ႈတီႈၼၼ်ႈႁဵတ်းၵၢၼ် ပဵၼ်ဝၼ်းပဵၼ်ဝၼ်းၼႃႇ တင်းဝၼ်းတင်းဝၼ်း ၼင်ႈႁဵတ်းၵၢၼ်တီႈၼၼ်ႈ ၾႆးၾႃႉသိုဝ်ႈၵွၵ်းႁူဝ် ဢၼ်ၼႆႉၵေႃႈ ပဵၼ်ယေႃးၵႃႇ ပဵၼ်ယေႃးၵႃႇ။ ၵမ်းၼႆႉသမ်ႉ ၽၵ်းတူၼႃႇ ႁိူၼ်းၼႆႉ ၽၵ်းတူတၢင်းၼႃႈၼႆႉ မီးလၢႆႁူးၵေႃႈဢမ်ႇၽိတ်း ၵႂၢင်ႈၵေႃႈဢမ်ႇၽိတ်း ႁဵတ်းလႆႈယူႇ မီးလၢႆႁူးၵေႃႈလႆႈယူႇ။ ၵူၺ်းၵႃႈ တၢင်းလင်ႁိူၼ်းၼႆႉၼႃႇ ၽၵ်းတူၼႆႉ တေလႆႈမီးႁူးလဵဝ်ၵူၺ်း။ ပေႃးလိူဝ်ၼၼ်ႉၼႆႉ ၽိတ်းတိၵ်းတိၵ်းၶႃႈယဝ်ႉ။ ဢၼ်ၼႆႉၵေႃႈ ဢမ်ႇမၢၵ်ႈဢမ်ႇမီးလႆႈ မၢၵ်ႈဢမ်ႇမီးလႆႈ။ ႁိူၼ်းၼႆႉ ႁူးလႅင်း ႁူးလူမ်း ပႃႇတႅင်းပွၵ်ႉၼႆႉၼႃႇ ပႃႇတႅင်းပွၵ်ႉၼႆႉ မီးၼမ်ၵႃႈႁိုဝ်ၵေႃႈလႆႈယူႇ။ ၵွပ်ႈပိူဝ်ႈဝႃႈ ပေႃးႁဝ်းတိုၼ်ႇမႃးၵၢင်ၼႂ်ၸဝ်ႉ ႁဝ်းတေလႆႈၽုၺ်ႇ ႁႂ်ႈလူမ်းလီ လူမ်းသႂ်ၼႆႉ လူမ်းမူတ်းသႂ်ၼႆႉ ၶဝ်ႈၵႂႃႇၼႂ်းႁိူၼ်းႁဝ်း ႁဵတ်းလႄႈ လူမ်းၵဝ်ႇဢၼ်ၶၢင်ႉဝႆႉၼႂ်းႁိူၼ်း ဢၼ်ၵိုတ်းဝႆႉၼႂ်းႁိူၼ်းမိူဝ်ႈဝႃးၼၼ်ႉ မၼ်းၵေႃႈတေလႆႈဢွၵ်ႇၵႂႃႇ။ လူမ်းၼႆႉ ႁူးလူမ်း ပႃႇလႅင်း ႁူးလႅင်း ပႃႇတႅင်းပွၵ်ႉၼႆႉ မီးလၢႆႁူးၵေႃႈလႆႈယူႇ ဢမ်ႇၽိတ်း။ ၵူၺ်းၵႃႈ ၽၵ်းတူၼႆႉ မီးၽၵ်းတူၼႃႈ ၽၵ်းတူလင် မီးလႆႈၵႃႈၼႆႉၵူၺ်း။ ၵမ်းၼႆႉသမ်ႉ ဢၼ်ၵူၼ်းႁဵတ်းၽိတ်းထႅင်ႈၵၢပ်ႈတေႃႈလဵဝ်ၼႆႉသမ်ႉ ၽၵ်းတူၶၢင်ႈ ၽၵ်းတူၶၢင်ႈၼႆႉၵေႃႈၽိတ်းဢႃႈ။ ႁဵတ်းႁႂ်ႈၽူဝ်မေးဢမ်ႇႁၵ်ႉၵၼ် ၽူဝ်မေးဢမ်ႇမီးသဵတ်ႈၸႃႇတေႃႇၵၼ်။ ပေႃးၽၵ်းတူၶၢင်ႈၼႆႉ ပေႃးမီးတၢင်းသၢႆႉ မႄႈယိင်းၼွၵ်ႈ မႄႈယိင်းၸႂ် ၼွၵ်ႈၸႂ်ၼႃႇ ၼွၵ်ႈၸႂ် ၸႂ်ၵူတ်ႉ။ ပေႃးမီးၽၢႆႇၶႂႃၵေႃႈ ၵူၼ်းၸၢႆးၵေႃႈ ပဵၼ်ၵူၼ်းၸႂ်ၵူတ်ႉ ပဵၼ်ၵူၼ်းၼွၵ်ႈၸႂ် ဢမ်ႇသိုဝ်ႈဢမ်ႇယူဝ်း။ ဢၼ်ၼႆႉၵေႃႈ သင်ဝႃႈ ဢမ်ႇၸၢင်ႈႁဵတ်းႁိုဝ် ၵႃႈတေလႆႈမီး ၽၵ်းတူၶၢင်ႈၼႆႉ ၵွပ်ႈပိူဝ်ႈဝႃႈ တၢင်းၶၢင်ႈၼႆႉ လူဝ်ႇၵႂႃႇႁဵတ်းဢၼ်ၼၼ်ႉဢၼ်ၼႆႉ ပေႃးဝႃႈၼႆ လွၵ်းလၢႆးၵႄႈမၼ်းၼႆႉ တေလႆႈၵင်ႈၶိုၼ်ႈမႃး တင်ႈတႄႇတီႈလိၼ်ၼႆႉ ၵင်ႈၶိုၼ်ႈမႃးႁႂ်ႈပဵင်းႁူဝ်ၶဝ်ႇၼႃႇ ပဵင်းႁူဝ်ၶဝ်ႇ ပူၼ်ႉႁူဝ်ၶဝ်ႇဢိတ်းၼိုင်ႈၵေႃႈလႆႈ ပေႃးပဵင်းႁူဝ်ၶဝ်ႇလီလီၵေႃႈလႆႈ မၼ်းတေလႆႈ ဢမ်ႇပဵၼ်ၽၵ်းတူၼႃႇ ဢမ်ႇပဵၼ်ၽၵ်းတူ။ ၵွပ်ႈပိူဝ်ႈဝႃႈ ပေႃးၵႂႃႇၼႆႉ မၼ်းတေလႆႈၶၢမ်ႈၶဝ်ႈၶၢမ်ႈဢွၵ်ႇ ဢၼ်ႁဝ်းၵင်ႈၶိုၼ်ႈမႃးၼၼ်ႉ ပဵင်းႁူဝ်ၶဝ်ႇ ပူၼ်ႉႁူဝ်ၶဝ်ႇဢိတ်းၼၼ်ႉ ဢၼ်ၼၼ်ႉပဵၼ်လၢႆးၵႄႈၽၵ်းတူၶၢင်ႈ သင်ဝႃႈမီးတၢင်းၶၢင်ႈၼႃႇ ႁိူၼ်းၽႂ်ႁိူၼ်းမၼ်း ႁိူၼ်းၽႂ်ႁိူၼ်းမၼ်း တူၺ်းဢဝ်ႁိူၼ်း တူၺ်းႁင်းၵူၺ်း ဢမ်ႇလူဝ်ႇၵႂႃႇၸၢင်ႈၽႂ်မႃးတူၺ်းလူး တူၺ်းႁင်းၵူၺ်း။ ထွမ်ႇဢၼ်လုင်းသြႃႇလၢတ်ႈႁေၵေႃႈ တူၺ်းႁင်းၵူၺ်း၊ ဢၼ်လႂ်လူဝ်ႇမေးၵေႃႈ မေးႁင်းၵူၺ်းၼႃႇ၊ မေးၵေႃႈ မေးႁင်းၵူၺ်း၊ တူၺ်းၵေႃႈ တူၺ်းႁင်းၵူၺ်း။ ဢၼ်လီလိူဝ်ပိူၼ်ႈၼႆႉ ႁဝ်းတူၺ်းႁင်းၵူၺ်းႁဝ်းၼႆႉ လီလိူဝ်ပိူၼ်ႈ၊ ၵွပ်ႈပိူဝ်ႈဝႃႈ ပဵၼ်ႁိူၼ်းႁဝ်း ပဵၼ်ၸႂ်ႁဝ်း ပဵၼ်တၢင်းလူဝ်ႇႁဝ်း။ ၵမ်းၼႆႉသမ်ႉ လၢတ်ႈလွင်ႈႁိူၼ်းမႃးၼမ်ဢႃႉ ၵိုတ်းထႅင်ႈ ၶဵင်ႇၽြႃး။ ၶဵင်ႇၽြႃးပဵၼ်ၸဝ်ႈၼႆႉ ပေႃးပဵၼ်ႁိူၼ်း ၵူၼ်းမိူင်းႁဝ်းၼႆႉ မီးၵူႈႁိူၼ်းၼႃႇ မီးၵူႈႁိူၼ်း။ ပေႃးဝႃႈ ႁဝ်းၵႂႃႇသိုဝ်ႉၽြႃးမႃးၼႆ ပိူၼ်ႈၵေႃႈ ဢဝ်ယႃႈၽႅတ်ႈၼႆႉသိူဝ်ႇႁေ ဢဝ်ၽြႃးတမ်းဝႆႉ ၼၼ်ႉၼႃႇ။ ၶႂ်ႈလၢတ်ႈၼႆႉ ၼႃႈၽြႃးၼၼ်ႉၼႃႇ ၼႃႈၽြႃးပဵၼ်ၸဝ်ႈၼၼ်ႉ တေလႆႈႁၢင်ႈႁႅၼ်း ၶဵင်ႇၽြႃး ႁႂ်ႈမၼ်းဝၢႆႇၵႂႃႇတၢင်းၽၵ်းတူလူင် မီးတၢင်းလဵဝ်ၼႆႉလႄႈ ဢၼ်မႅၼ်ႈလိူဝ်ပိူၼ်ႈ မီးတၢင်းလဵဝ်ၼႆႉ တေလႆႈႁဵတ်းဝႆႉၶဵင်ႇၽြႃး ႁၢင်ႈႁႅၼ်းၶိုင်ပွင်ဝႆႉ။ ပေႃးဢဝ်ၽြႃးမႃးတမ်းၼႆ ႁႂ်ႈၼႃႈၽြႃးပဵၼ်ၸဝ်ႈၼၼ်ႉ ဝၢႆႇၵႂႃႇၸူးၽၵ်းတူလူင်ၼႆႉ မႅၼ်ႈတၢင်းမၼ်းၼႃႇ မႅၼ်ႈတၢင်းမၼ်း။ ၽၵ်းတူလူင် မီးတၢင်းလႂ်ၵေႃႈ ၽြႃးပဵၼ်ၸဝ်ႈၵေႃႈ ဝၢႆႇၼႃႈၵႂႃႇတၢင်းၼၼ်ႉၼႃႇ။ ဢၼ်ၼႆႉ ႁႂ်ႈပေႃႈမႄႈပီႈၼွင်ႉၶဝ်ႁူႉဝႆႉ။ ၵမ်းၼႆႉသမ်ႉ ၽၵ်းတူ ၵေႃႈမိူၼ်ၼင်ႇၽၢႆ ၽၢႆ ဢၼ်ပိူၼ်ႈႁဵတ်းၼႃးၼၼ်ႉ ပိူၼ်ႈမီးၽၢႆ တဵင်ၼမ်ႉ ၵႂႃႇလဵင်ႉၼႂ်းၼႃးပိူၼ်ႈ။ ၵမ်းၼႆႉ ႁိူၼ်းၵူၼ်းၼိုင်ႈလင်ၼႆႉ ၽၵ်းတူလူင်ၼႆႉ မိူၼ်ၼင်ႇၽၢႆၶႃႈ။ ၽၵ်းတူလူင်ၼႆႉ ပေႃးႁႂ်ႈမႅၼ်ႈမဵဝ်းမၼ်းၵေႃႈ လူဝ်ႇလႆႈၽုၺ်ႇၶဝ်ႈၼႃႇ ၽုၺ်ႇၶဝ်ႈ။ ၵူၺ်းၵႃႈ ၵၢပ်ႈမိူဝ်ႈလဵဝ်ၼႆႉ ၽုၺ်ႇၵႂႃႇတၢင်းၶၢင်ႈၵေႃႈမီးၼႃႇ လႆႈယူႇ။ ၽုၺ်ႇၶဝ်ႈၼႆႉ လီလိူဝ်ပိူၼ်ႈၼႃႇ။ ၵမ်းၼႆႉသမ်ႉ တိၼ်ၽၵ်းတူ တေလႆႈမီးၼႃႇ။ ပေႃးဢမ်ႇမီးတိၼ်ၽၵ်းတူၼႆႉ မၼ်းပွင်ႇဝႃႈ ပဵၼ်ႁွင်ႈၼမ်ႉ ဢမ်ႇမီးၽၢႆ ၼမ်ႉၼႆႉ လႆၵႂႃႇတိၵ်းတိၵ်း ဢမ်ႇၵိုတ်း ဢမ်ႇၶၢင်ႉ။ ပေႃးမၼ်းမီးၽၢႆ ၸင်ႇၵွႆႈၵိုတ်း ၸင်ႇၵွႆႈယိုင်ႈ ၸႂ်ႉၼမ်ႉလႆႈ။ ႁိူၼ်းၵူၼ်းၼိုင်ႈလင်ၵေႃႈ ပေႃးဝႃႈ ၽၵ်းတူလူင်ၼၼ်ႉ မီးတိၼ်မၼ်းၼႆ ႁဝ်းပဵၼ်ၵူၼ်းႁႃငိုၼ်း ႁႃငိုၼ်းႁႃၶမ်းလႆႈမႃးၵေႃႈ ႁဝ်းၵေႃႈတေပဵၼ်ၵူၼ်းမၢၵ်ႈၵူၼ်းမီး မီးၶိုၼ်ႈ မီးၶိုၼ်ႈ မၢၵ်ႈၶိုၼ်ႈ မၢၵ်ႈၶိုၼ်ႈ မၢၵ်ႈမီးၶိုၼ်ႈတိၵ်းတိၵ်း။ ပေႃးၽၵ်းတူဢမ်ႇမီးတိၼ်ၵေႃႈ လႆႈမႃးၵေႃႈၶိုၼ်းသဵင်ႈၵႂႃႇ လႆႈမႃးၵေႃႈၶိုၼ်းသဵင်ႈၵႂႃႇ ပဵၼ်ၸိူင်ႉၼၼ်ၶႃႈ။ ဢဝ်ၵႃႈၼႆႉၵွၼ်ႇ မိူဝ်ႈၼႆႉၼေႃႈ။ မိူဝ်ႈၼႆႉ လၢတ်ႈၵႃႈၼႆႉၵွၼ်ႇ။ တေတူၺ်းပၼ် ၸိူဝ်းဢၼ် ပေႃႈမႄႈပီႈၼွင်ႉထၢမ်မႃးၵွၼ်ႇ။ ၵမ်ႈၽွင်ႈၵေႃႈထၢမ်မၢႆၾူင်း ၵမ်ႈၽွင်ႈၵေႃႈထၢမ်လၢႆမဵဝ်း ပႆႇလႆႈလၢတ်ႈတေႃႇႁႂ်ႈၵေႃႈ ၼႃႇ။ ၵမ်းၼႆႉထၢမ်မႃးလႄႈ ၵေႃႉလႂ်ယူႇၸမ် ပေႃႈသြႃႇႁိုဝ် တိုၵ်ႉထွမ်ႇပေႃႈသြႃႇလၢတ်ႈယူႇၵေႃႈ ထၢမ်ၶဝ်ႈမႃးၶႃႈၼႃႇ။ ၵူတ်းသျႄးပၼ်ၼႃႇ ၵူတ်းသျႄးပၼ် ၼိုင်ႈၵေႃႉၼိုင်ႈသျႄးၼႃႇ ၵူတ်းၼိုင်ႈၵေႃႉၼိုင်ႈသျႄး သျႄးပၼ်ပေႃႈသြႃႇၼႃႇ။ မႂ်ႇသုင်ၶႃႈ 062-8934-834။ ဢၼ်ၼႆႉပဵၼ်မၢႆၾူင်းၵူၼ်းႁဵတ်းၵၢၼ်ၼႃႇ မၢႆၾူင်းၵူၼ်းႁဵတ်းၵၢၼ်။ ပေႃးပဵၼ်ၵူၼ်းၵႃႉတႄႉ ၸႂ်ႉဢမ်ႇလႆႈလႃးလႃး။ ႁႄႇလူဝ်ႇၶႃႈ။ ဢေႃႈ။ ဢၼ်မီးၶီႈၵေႃႈလီ တေလႆႈမီးလၢပ်ႈၸွမ်း။ ၼၼ်ႉမီးလၢပ်ႈ ပေႃးမီးၶီႈၵေႃႈ။ ဢၼ်တီႈႁၢင်ႈၸဝ်ႈၵၢင်းသိူဝ်ၼၼ်ႉ ပေႃးၸႃႉလူႇမိူဝ်းၼၼ်ႉ ဢဝ်တိတ်းဝႆႉတီႈၶဵင်ႇၽြႃးၼႃႇ၊ တိတ်းဝႆႉတင်းသၢမ်ၵေႃႉ။ ယဝ်ႉၵေႃႈ ဢၢင်းၼၼ်ႉ ဢဝ်ယုၵ်ႉတၢင်ႇႁူဝ် ယွၼ်းႁႂ်ႈပေႃႈလဵင်ႉပၼ်ငိုၼ်းၼၼ်ႉၼႃႇ။ ယဝ်ႉၵေႃႈ တဵၼ်းယွၼ်းၼီႈၼၼ်ႉ တႂ်ႈၼိူဝ်လိၼ်မိူင်း တႂ်ႈတဵၼ်းႁွမ် 16 တူၼ်ႈ မိူဝ်ႈတႂ်ႈတႃႇ 7 ဝၼ်းၼႃႇ။ မိူဝ်ႈၼႆႉ တႂ်ႈ 16 တူၼ်ႈ၊ မိူဝ်ႈၽုၵ်ႈၶမ်ႈ တႂ်ႈ 36 ၶႃႈၼႆၼႃႇ။ တႂ်ႈၵႂႃႇတႂ်ႈမႃး တႃႇ 7 ဝၼ်းၼႃႇ၊ တႃႇ 7 ဝၼ်းမိူၼ်ၵၼ်ၼႃႇ။ ဢဝ်ၵေႃႈ 16 ၵေႃႈ 7 ဝၼ်းမိူၼ်ၵၼ်ၼႃႇ။ မၼ်းလႆႈသလပ်းၵၼ်ဢေႃႈ၊ မၼ်းလႆႈလႅၵ်ႈလၢႆႈ။ မိူၼ်ၸိူင်ႉဝႃႈ မိူဝ်ႈၼႆႉ ႁဝ်းတႂ်ႈ 16 တူၼ်ႈၼေႃႈ၊ မိူဝ်ႈၽုၵ်ႈ တႂ်ႈ 36 ၶႃႈၼႆ။ တႂ်ႈ 16 36 16 36 ၶႃႈၼႆ ႁႂ်ႈပၼ်ငိုၼ်းႁဝ်းၼၼ်ႉ မၼ်းယူႇဢမ်ႇလႆႈၼႃႇ။ ႁဵတ်းၼၼ်ၼႃႇ၊ လၢတ်ႈၵၼ်တင်းသၢမ်ၵေႃႉၼႃႇ။ ႁဵတ်းၼၼ်ၼႃႇ၊ ၼၼ်ႉၼႃႇ၊ လၢတ်ႈတင်းသၢမ်ၵေႃႉၼႃႇ။ ပေႃးၵႂႃႇတႂ်ႈတဵၼ်းႁွမ်ၵေႃႈ ဢဝ်မိုဝ်းတူပ်းလိၼ်မိူင်းသၢမ်ၵမ်း ႁႂ်ႈလၢတ်ႈၸိုဝ်ႈငႆႈၼႃႇ၊ မၼ်းတေလႆႈပၼ်ႁဝ်းဝႆးဝႆး။ လၢပ်ႈႁႅင်းၼႃႇ၊ ပေႃးဢမ်ႇပႆႇမီးၵေႃႈ ဢမ်ႇပႆႇမီးလၢပ်ႈၼႃႇ၊ ထႅင်ႈလိူၼ်သွင်လိူၼ်ၵေႃႈ မီးလၢပ်ႈယဝ်ႉ၊ ပေႃးဢမ်ႇမီးလၢပ်ႈလၢပ်ႈတႄႉ။ ဢဝ်ၶႃႈ။ လိုမ်းမိူဝ်ႈသင်ႇၼမ်လူး ယၢမ်းမႃး။ ဢဝ်ၶႃႈ။ ဢဝ်ၶႃႈ ၶႃႈ ၸူမ်းၶႃႈ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ 099-6363-2363 ဢၼ်ၼႆႉလီၶႃႈ။ ႁဵတ်းၵၢၼ်ၵေႃႈလီ ႁဵတ်းတၢင်းၵႃႉၵေႃႈလီၶႃႈ ၼႆႉတႄႉ။ ဢၼ်ၸိုဝ်ႈႁွင်ႉဝႃႈ ၸၢႆးၶိူဝ်းၼႆႉၼႃႇ ပဵၼ်မၢႆၽူင်းၵူၼ်းႁဵတ်းၵၢၼ်ၵူၺ်းၼႃႇ။ ပေႃးပဵၼ်ၵူၼ်းႁႃငိုၼ်း ဢၼ်လႆႈလၢတ်ႈၵႂၢမ်းတႄႉ ဢမ်ႇမႅၼ်ႈလႆႈ ဢမ်ႇမႅၼ်ႈတႃႇလႃႈၼႃႇ။ ပေႃးမဵဝ်းလၢတ်ႈၵႂၢမ်းၼႆႉ ဢမ်ႇမႅၼ်ႈဢၼ်ၼႆႉၼႃႇ။ ပေႃးမဵဝ်းၸႂ်ႉသူပ်း ၸႂ်ႉလိၼ်ႉႁႃလဵင်ႉတွင်ႉတႄႉ ဢမ်ႇမႅၼ်ႈၶႃႈ။ လူဝ်ႇလႆႈၸႂ်ႉႁႅင်း တွႆႇမႆႇၼႃးၼႃႇ ႁဵတ်းၵေႃႇသၢင်ႈဝႃႈ ၸႂ်ႉဢဵၼ်ႁႅင်းၼႆႉတႄႉ မႅၼ်ႈၼႃႇ ၼၼ်ႉတႄႉလီ။ ပေႃးဝႃႈ ပေႃးၸႂ်ႉလိၼ်ႉတႄႉ မၼ်းမႅၼ်ႈ လၢတ်ႈ ပိူၼ်ႈႁွင်ႉဝႃႈ လိၼ်ႉၶမ်းၼႆႉၼႃႇၼေႃႈ၊ လၢတ်ႈထၢင်ႇၵေႃႈ ပဵၼ်ငိုၼ်းပဵၼ်ၶမ်းၼႆႉၼႃႇ။ 0916668287 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0922421654 ဢၼ်ၼႆႉမီး 21 ၶႃႈ ႁႃမႂ်ႇၼႃႇ။ 081679531 ဢၼ်ၼႆႉ ႁႃမႂ်ႇၶႃႈ။ 0648869442 ဢၼ်ၼႆႉ ၸႂ်ႉလႄႈၶႃႈ။ 0827858874 ဢၼ်ၼႆႉၵေႃႈ ၸႂ်ႉလႄႈၶႃႈ။ 0934921506 ဢၼ်ၼႆႉ ႁႃမႂ်ႇၶႃႈ။ 099683339292 ဢၼ်ၼႆႉ ၸႂ်ႉလႄႈၶႃႈ။ ၵူၼ်းဝၼ်းတိတ်ႉလႄႈ ဝၼ်းၽတ်း ပဵၼ်ဝၼ်းထွၵ်ႈၵၼ်ၶႃႈ လီၶႃႈ။ 0831723345 ႁႃမႂ်ႇၶႃႈ။ 0950956358 ၸႂ်ႉလႄႈၶႃႈ။ 0828786964 ၸႂ်ႉလႄႈၶႃႈ။ မိူဝ်ႈၼႆႉဝၼ်းလီၶႃႈ၊ မိူဝ်ႈၼႆႉဝၼ်းၽတ်း ပဵၼ်ဝၼ်းလီၶႃႈ။ 0612346861 မၼ်းမီး 12 ၼေႃႈ။ ပေႃးမီး 12 ၵေႃႈ ႁႃထႅင်ႈပိူင်ၶႃႈၼႃႇ၊ ႁႃထႅင်ႈပိူင် ယႃႇပေပႃး 12 ၼႃႇ။ 12 13 18 ယႃႇႁႂ်ႈပႃး၊ ႁႃထႅင်ႈဢၼ်ၵၼ်ၼႃႇ၊ ၸႂ်ႉၸွမ်းၵၼ်ၵေႃႈလႆႈ။ 0807756334 ဢၼ်ၼႆႉ ႁႃမႂ်ႇၶႃႈ။ 0947389549 ၼေႃႈ၊ ဢၼ်ၼႆႉ ႁႃမႂ်ႇၶႃႈ။ ၵမ်းၼႆႉ ယွၼ်းၵႂႃႇဢဝ်ၼမ်ႉႁႂ်ႈၵွၵ်း။ 0897562006 ဢၼ်ၼႆႉ ႁႃမႂ်ႇၶႃႈ။ 0896330849 ဢၼ်ၼႆႉ ႁႃမႂ်ႇၶႃႈ။ ယႃႇပေလိုမ်း မႃးပၼ်ႁႅင်း ပေႃႈသြႃႇၼႃႈ ၵူႈၵေႃႉၵူႈၵေႃႉ ၵူႈၸဝ်ႈၵူႈၸဝ်ႈ ၵူႈၵေႃႉၵူႈၵေႃႉ ၵူႈၵေႃႉၵူႈၵူၼ်းၼႃႈ ယႃႇပေလိုမ်း မႃးပၼ်ႁႅင်းပေႃႈသြႃႇ။ ဢၼ်ၼႆႉ ပေႃႈသြႃႇႁဵတ်းပႅၵ်ႉၶတိင်ႇ ႁဵတ်းၶၢႆ ပႅၵ်ႉၶတိင်ႇ ၶႂ်ႈႁႂ်ႈသူၸဝ်ႈလႆႈႁူႉၸၵ်း ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆး ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆး ဢၼ်ၼႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မိူဝ်ႈၵွၼ်ႇၼႃႈ ဢုပ်ႉမိူင်းတႆး မိူဝ်ႈပၢၼ်ၸဝ်ႈမီးမိူင်းၵူၼ်းၼႆႉၼႃႈ ဝၢၼ်ႈမိူင်းၵတ်းယဵၼ်။ ၵမ်းၼႆႉ ၸဝ်ႈႁဝ်းလပ်ႉလွႆငိုၼ်းလွႆၶမ်းယဝ်ႉ မိူဝ်းယူႇမိူင်းၼိပ်ႉပၢၼ်ႇၼႃႈ။ ႁဝ်းၶႃႈပဵၼ်လုၵ်ႈပဵၼ်လၢၼ် လူဝ်ႇလႆႈၵူဝ်းၵႂၢႆႇႁၢင်ႈၸဝ်ႈ။ မၼ်းမိူၼ်ၼင်ႇ ၶဝ်ပဵၼ်သြႃႇႁဝ်း ၶဝ်ပဵၼ်ၶူးသွၼ်ႁဝ်း ၶဝ်ပဵၼ်ၽူႈဢွၼ်ႁူဝ်လီ။ ပေႃးမႃးတူၺ်းမိူင်းထႆးၼႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းထႆးၼႆႉ ပိူၼ်ႈၼပ်ႉထိုဝ်ၼႃႈ ပိူၼ်ႈၵူဝ်းၵႂၢႆႇ မီးၵူႈႁိူၼ်းၶႃႈ။ ပိူၼ်ႈဝႆႉၸပ်းႁိူၼ်းပိူၼ်ႈ ၵူႈႁိူၼ်းၵူႈႁိူၼ်း။ ပေႃးပဵၼ်သႅင်ႇတၢင်းၵိၼ်တၢင်းယမ်ႉ သႅင်ႇၶဝ်ႈသႅင်ႇၽၵ်း သႅင်ႇၶူဝ်းၵႃႉၶူဝ်းၶၢႆၼႆၵေႃႈ ပိူၼ်ႈၵေႃႈဝႆႉ။ ပေႃးပဵၼ်တီႈႁဵတ်းၵၢၼ် ၶႃႈႁၢပ်ႇၵၢၼ်ၶုၼ်ၼႆၵေႃႈ ပိူၼ်ႈၵေႃႈဝႆႉ။ ၵႂႃႇတၢင်းလႂ်ၵေႃႈ တိုၼ်းမီးႁႃႉ ၸဝ်ႈႁၢင်ႈ ႁၢင်ႈၸဝ်ႈႁေႃၶမ်းပိူၼ်ႈ ၼိူဝ်သဵၼ်ႈတႃႈသၢႆတၢင်း ပိူၼ်ႈၵေႃႈဝႆႉ။ ၸွမ်းႁိူၼ်း ၸွမ်းသႅင်ႇ ၸွမ်းလၢၼ်ႉၵႃႉလၢၼ်ႉၶၢႆ ပိူၼ်ႈၵေႃႈဝႆႉ။ ႁဝ်းမႃးတူၺ်းမိူင်းထႆးၼႆႉ ၶိုၼ်ႈယႂ်ႇမႂ်ႇသုင်။ မိူင်းထႆးၼႆႉ ၵျေႃႇၼႃႇ။ ၵမ်ႇပေႃးတီးယႃးၵေႃႈ ပၢႆႈမႃးႁဵတ်းၵၢၼ်မိူင်းထႆး၊ မိူင်းလၢဝ်းၵေႃႈ မႃးႁဵတ်းၵၢၼ်မိူင်းထႆး၊ မိူင်းၶႄႇၵေႃႈ ယင်းမႃးႁဵတ်းၵၢၼ်မိူင်းထႆး၊ မိူင်းတႆး ၵူၼ်းမိူင်းတႆး ၵူၼ်းမိူင်းမၢၼ်ႈ တင်းၼမ်တင်းလၢႆ မႃးႁဵတ်းၵၢၼ်ၼႂ်းမိူင်းထႆး။ ပေႃးႁဝ်းမႃးတူၺ်းမိူင်းထႆးၼႆႉ ပိူၼ်ႈပဵၼ်မိူင်းဢၼ်ႁူႉၵုင်ႇၵျေးၸူး၊ ပိူၼ်ႈၼပ်ႉထိုဝ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းပိူၼ်ႈၼႃႇ။ ႁၢင်ႈၸဝ်ႈႁေႃၶမ်းပိူၼ်ႈၼႆႉ မီးၵူႈတီႈ မီးၵူႈဝဵင်း။ ၼၼ်ႉလႄႈ ႁဝ်းဝႃႈ တႆးႁဝ်းၼႆႉ လူဝ်ႇလႆႈႁူႉၵုင်ႇၵျေးၸူး၊ ၵုင်ႇၵျေးၸူး ပေႃႈႁဝ်း မႄႈႁဝ်း ၵူၼ်းထဝ်ႈၵူၼ်းၵႄႇႁဝ်း ၵူၼ်းလူင်ႁဝ်းၼႆႉ ႁဝ်းလူဝ်ႇႁူႉၵုင်ႇၵျေးၸူး။ ႁဝ်းလူဝ်ႇဢဝ်ႁၢင်ႈၶဝ်ၼႆႉ ဝႆႉၵူႈႁိူၼ်းၵူႈႁိူၼ်းႁႃႉ၊ ႁႂ်ႈမီးဝႆႉၵူႈႁိူၼ်းၼႃႇ၊ ဢဝ်ႁၢင်ႈၶဝ်ၼႆႉ ဝႆႉၵူႈႁိူၼ်းႁိူၼ်း။ ပေႃးပဵၼ်ၵျွင်းမုၼ်ၸဝ်ႈၼႆၵေႃႈ ႁႂ်ႈမီးၵူႈၵျွင်းၼႃႇ၊ ပေႃးၶိုၼ်ႈၵျွင်းၵႂႃႇၼႆ ႁႂ်ႈႁၼ်ႁၢင်ႈၸဝ်ႈႁေႃၶမ်းမီးဝႆႉ၊ ႁႂ်ႈမီးၵူႈၵျွင်း။ ႁိူၼ်းၵေႃႈ ႁႂ်ႈမီးၵူႈႁိူၼ်း၊ သႅင်ႇတၢင်းၵိၼ်တၢင်းယမ်ႉ သႅင်ႇၶဝ်ႈသႅင်ႇၽၵ်း သႅင်ႇၵႃႉသႅင်ႇၶၢႆ ဢၼ်လႂ်ႁဝ်းႁဵတ်းၵၢၼ်မၢၵ်ႈမီးၵေႃႈ ႁႂ်ႈမီးႁၢင်ႈၸဝ်ႈဝႆႉၼႃႇ။ ဢၼ်ၼႆႉတေသင်ႇထုၵ်ႇၼႃႇ ပုၼ်ႈတႃႇႁဝ်းတေလႆႈၶိုၼ်ႈယႂ်ႇမႂ်ႇသုင် တေလႆႈၵတ်းယဵၼ်ၶျၢမ်းသႃႇ တေလႆႈလၵ်းလႅမ် ပိုင်ႈၵုင်ႇပႃႇရမီႇၶဝ်ၸဝ်ႈ မႃးၸွႆႈ ႁႂ်ႈလုၵ်ႈလၢၼ်လႆႈၵတ်းယဵၼ်ၶျၢမ်းသႃႇ ႁႂ်ႈလုၵ်ႈလၢၼ်လႆႈမီးၺၢၼ်ႇပိင်ႇၺႃႇ လၵ်းလႅမ် သႅမ်ၵႃႈ ဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းႁႃႈပႃး ႁႂ်ႈလႆႈပျေႉဝႃႉပျေႉၸုင်ႇၼႃႇၼေႃႈ။ ႁဝ်းၶႃႈယွၼ်းသူးၸိူင်ႉၼၼ် ႁႂ်ႈလႆႈၵူဝ်းၵႂၢႆႇဝႆႉၶႃႈၼေႃႈ။ သႃႇထုၶႃႈ သႃႇထု သႃႇထု။ ယႃႇပေလိုမ်းၶႃႈၼႃႇ၊ မႃးသိုဝ်ႉၼိုင်ႈၵေႃႉၼိုင်ႈဢၼ်ၶႃႈၼႃႇ။ သိုဝ်ႉမိူဝ်းလူႇၵျွင်းၵေႃႈလႆႈ၊ သိုဝ်ႉမိူဝ်းလူႇပေႃႈမႄႈတီႈႁိူၼ်းၵေႃႈလႆႈ၊ သိုဝ်ႉလူႇတႆးၵေႃႉတႆးသေႈၵေႃႈလႆႈ၊ သိုဝ်ႉႁႄႉၵူဝ်းၵႆႇဝႆႉႁင်းၵူၺ်းၵေႃႈလႆႈၶႃႈ။ ပဵၼ်ပႅၵ်ႉၶတိင်ႇတႆးၶႃႈၼႆႉ။ ယႃႇပေလိုမ်းၶႃႈၼႃႈ၊ မႃးၸွႆႈသိုဝ်ႉၵေႃႉဢွၼ်ႇၵေႃႉဢွၼ်ႇၼႃႈ။ ယွၼ်းတၢင်းၸွႆႈထႅမ်ယႂ်ႇယႂ်ႇၼမ်ၼမ်၊ ယွၼ်းဢၵူဝ်းယႂ်ႇယႂ်ႇၼမ်ၼမ်။ ငိုၼ်းၵႃႈႁိုဝ်ၵႃႈႁႅင်းသူၸဝ်ႈ ဢၼ်သူၸဝ်ႈၶတ်းၸႂ်ႁဵတ်းၵၢၼ်မႃးတင်းပီ ၵေႃႈယွၼ်းႁႂ်ႈမႃးၸွႆႈ ၼိုင်ႈၵေႃႉ 100 ၼႃႈ၊ မႃးၸွႆႈလုင်းသြႃႇမိူင်းလီ ၼိုင်ႈၵေႃႉ 100။ ဢၼ်လုင်းသြႃႇၵေႃႈၶၢႆပႅၵ်ႉၶတိင်ႇၼၼ်ႉၼႃႇ 100။ ပေႃးဝႃႈမႃးသိုဝ်ႉတီႈႁိူၼ်းၼႆၵေႃႈ 80 ဝၢတ်ႇၼႃႇ၊ 80 ဝၢတ်ႇ ပႅတ်ႇၶၼ်ၼႃႇ ပႅတ်ႇၶၼ်။ ပေႃးဝႃႈႁႂ်ႈသူင်ႇပၼ်ၼႆၵေႃႈ ၵႃႈသူင်ႇႁၢမ်ႈ 20 ဝၢတ်ႇ၊ ၵႃႈသူင်ႇ 20 ဝၢတ်ႇၵေႃႈ ပဵၼ် 100 ပႃးလီဢႃႉၼေႃႈ။ ဢၼ်ၼႆႉၵေႃႈ ဝႆႉၸႂ်ငိုၼ်းၸႂ်ၶမ်း၊ ဝႆႉၸႂ်လီၸႂ်ငၢမ်း၊ ၸႂ်မဵတ်ႉတႃႇ မေႃႁၵ်ႉၵၼ်၊ ၸႂ်ၵရုၼႃႇ မေႃဢီးလူၵၼ်၊ ၸႂ်မုတိတႃႇ မေႃႁူမ်ၸူမ်းၵၼ်။ ပိူၼ်ႈႁွင်ႉၸႂ်လီၸႂ်မျၢတ်ႈ မဵတ်ႉတႃႇ ၵရုၼႃႇ မုတိတႃႇ ႁႄႉလႄႈၸွႆႈၵၼ်၊ ၸွႆႈၵၼ်ၵိၼ် ႁူမ်ႈၵၼ်ၵိၼ်ၸင်ႇဝၢၼ်၊ ႁူမ်ႈၵၼ်ႁၢမ်ၸင်ႇမဝ်ၼႃႇ။ ၵၢၼ်သင်ၵေႃႈယဝ်ႉ ပေႃးႁဝ်းၸွႆႈၵၼ် ၵေႃႈတေသၢၵ်ႈသႃႇ တေမဝ်။ တၢင်းၵိၼ်ၵေႃႈ ပေႃးႁဝ်းၵိၼ်ၵေႃႉလဵဝ် မၼ်းဝၢၼ်၊ ပေႃးမီးၵူၼ်းလၢႆ ၵူၼ်းၼမ်ၼႃႇ၊ ပေႃးမီးၵူၼ်းၼမ် ပိူၼ်ႈႁွင်ႉဝႃႈ ၵူၼ်းၼမ်ၵူၼ်းလၢႆၼေႃႈ၊ ၵူၼ်းၼမ်ၵူၼ်းၼႃၼႆႉ ၵိၼ်သင်ၵေႃႈဝၢၼ်ၼႃႇ။ သင်ႇမႃးၶႃႈၼႃႇ။ မိူဝ်ႈၼႆႉၵေႃႈ တေလႆႈသူင်ႇ တီႈပီႈၼွင်ႉၵဵင်းလၢဝ် ၵေႃႈသင်ႇဝႆႉ ၵမ်းၵႆႉသူင်ႇၶႃႈၼႃႇ။ ယူႇတီႈသၢႆပရႃးၵၢၼ်း ၵေႃႈသင်ႇဝႆႉ တေၵမ်းၵႆႉသူင်ႇပၼ်။ ၵဵင်းလၢဝ်ႁေ သၢႆပရႃးၵၢၼ်းႁေ မႄႈႁွင်ႈသွၼ်ႁေ ယဝ်ႉၵေႃႈ ပီႈၼွင်ႉတႆး ဢၼ်ယူႇတီႈဝၢၼ်ႈလၵ်းထႆးၼႆဝႃႇ ၼၼ်ႉၵေႃႈသင်ႇမႃး၊ ဝၢၼ်ႈလၵ်းထႆးၵေႃႈသင်ႇမႃး ၵမ်းၵႆႉသူင်ႇပၼ်ၶႃႈၼႃႇ။ ပေႃးသူင်ႇမိူဝ်ႈၼႆႉ မိူဝ်ႈၽုၵ်ႈၵေႃႈ ထိုင်သူၸဝ်ႈယဝ်ႉဢႃႉၼႃႇ။ မိူဝ်းၵဵပ်းငိုၼ်းပၢႆတၢင်းၵေႃႈလႆႈ၊ ပေႃးႁွတ်ႈႁွင်ႈၵေႃႈ ၵဵပ်းၵေႃႈလႆႈ 100 ၼႃႇ။ ပေႃးတၼ်းဢူၼ်းၵေႃႈ ဢူၼ်းမႃးဢွၼ်တၢင်းၵေႃႈလႆႈၼႃႇ။ ပေႃးမၢင်ၵေႃႉ ဢမ်ႇတၼ်းဢူၼ်းၵေႃႈ ပေႃးမိူဝ်းႁွတ်ႈႁွင်ႈၵေႃႈ ၸၢႆႇၼႃႇ။ ပိူၼ်ႈႁွင်ႉဝႃႈ ၵဵပ်းငိုၼ်းပၢႆတၢင်း။ 099-354-4883 ဢၼ်ၼႆႉလီ ဢၼ်ၼႆႉလီၶႃႈ ၼႆႉတႄႉ။ 061-536-8569 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈ။ 6116 ပဵၼ်ၵူၼ်းမီးၸီးၵၢၼ်းလီ မီးပၵ်းပိူင်လီ မီးရပဵပ်ႇဝိၼႆးလီဝႃႈ 61 ၼႆႉၼႃႇ။ 15 မဵတ်ႉတႃႇလီ မီးၵူၼ်းၸွႆႈထႅမ် မီးၵူၼ်းၵမ်ႉထႅမ် မီးသတိပၺ်ႇၺႃႇ။ 53 ပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇ လၢတ်ႈသင်ၵေႃႈ ပိူၼ်ႈထွမ်ႇၵႂၢမ်း ၸႂ်ႉသင်ၵေႃႈ ပိူၼ်ႈႁဵတ်းၸွမ်း။ လုၵ်ႈၼွင်ႉၵေႃႈႁၵ်ႉ ၵူၼ်းယူႇၸမ်ၵေႃႈႁၵ်ႉ ၼႃႇ။ 53၊ 35 ၼႆႉၼႃႇ မီးၵူၼ်းၸွႆႈထႅမ်တႃႇသေႇ။ 36၊ 63 တၢင်းႁၵ်ႉလီ ငိုၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ မဵတ်ႉတႃႇလီ ၵၢၼ်ငၢၼ်းၵေႃႈလီ ၵၢၼ်ငိုၼ်းၵေႃႈလီ။ 68၊ 86 ပဵၼ်ၵူၼ်းလႆႈငိုၼ်းငၢႆႈ။ 68၊ 86 ၼႆႉ လႆႈငိုၼ်းငၢႆႈၼႃႇ လႆႈငိုၼ်းငၢႆႈ။ ႁႃငိုၼ်းၵျႃႉ ႁႃငိုၼ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်။ ပဵၼ်ၵူၼ်းမေႃႁႃငိုၼ်း လၢႆၽၢႆႇလၢႆတၢင်း ၼႂ်းၽွင်းယၢမ်းလဵဝ်ၵၼ်ၶႃႈ။ 68 86 ဢေႃႈလီ။ 85 58 ပဵၼ်ၵူၼ်းလၵ်းလႅမ်ၼႃႇ။ 85 58 ၼႆႉ ပဵၼ်ၵူၼ်းလၵ်းလႅမ်တႄႉတႄႉ။ 56 65 ပဵၼ်သထေးၼႃႇ။ 56 65 ၼႆႉ ပဵၼ်သထေး။ 69 96 လႆႈငိုၼ်းငၢႆႈ ႁၢင်ႈလီ မေႃႁၢင်ႈၶိူင်ႈႁၢင်ႈၽၢင် မီးၸႂ်ၵျေႃႇၸႂ်သိူဝ်းၼႃႇ။ ဢၼ်ၼႆႉၵေႃႈ ၶႅမ်ႉမႃးၶႃႈၼႃႇ။ 098 85 366 6491 ဢၼ်ၼႆႉၵေႃႈလီၶႃႈ။ 062 921 9125 ဢၼ်ၼႆႉ ႁႃမႂ်ႇၼႃႇ။ ဢဝ်လႄႈၶႃႈ။ ဢေႃႈၶႃႈ။ လူဝ်ႇၸိုဝ်ႈႁေ ဢသၢၵ်ႈႁေ ဝၼ်းၵိူတ်ႇႁေ ယဝ်ႉၵေႃႈ ထတ်းပုင်ပိူင်ၶႃႈ။ ဢေႃႈၶႃႈ။ ပတ်းပႃႇပဝ်ႉ တီႈလၢၼ်ႉၶဝ်ႈသွႆး 47 ၼႃႇႁႃႉၼႆႉ၊ လၢၼ်ႉၶဝ်ႈသွႆး 47။ မႅၼ်ႈဢႃႉ တၢင်းလင်ဝတ်ႉၼႆႉ။ ဢမ်ႇၸႂ်ႈ လၢၼ်ႉၶဝ်ႈသွႆး 47 ၶႄႇၶၢႆၶူဝ်းတႆးႁေၼႆႉ။ ၶဝ်ႈသွႆး ထူဝ်ႇပူႇဢုၼ်ႇၼႃႇ၊ ၶၢႆထူဝ်ႇပူႇဢုၼ်ႇ ၶၢႆၶဝ်ႈသွႆး။ ယူႇတီႈၼၼ်ႈၼႃႇ။ ၸူမ်းၶႃႈၼႃႇ။ ယိၼ်းၸူမ်းယဝ်ႉၶႃႈ ၼႆၼေႃႈ။ မႂ်ႇသုင်ၶႃႈ 0981615323၊ 0981615323။ ဢၼ်ၼႆႉ ႁႃမႂ်ႇၶႃႈၼႃႈ။ 09400948739 ႁႃမႂ်ႇၶႃႈ။ 0969928758 ဢၼ်ၼႆႉ ၸႂ်ႈလႅဝ်ၶႃႈ။ ขอบคุณครับ ป้อฉลาด สุขภาพแข็งแรงตลอดไปนะครับ ขอบคุณครับ။ ယွၼ်းႁႂ်ႈယူႇလီမီးႁႅင်း ပၢႆးယူႇလီၵႅၼ်ႇၶႅင် တႃႇသေႇၼႆၶႃႈ။ သႃႇထုၶႃႈ သႃႇထု။ 062644661617 ၼၼ်ႉၼႃႇ။ ဢၼ်ၼႆႉၵေႃႈ လီၶႃႈ လီတႄႉတႄႉၶႃႈၼႃႇ လီတႄႉတႄႉၶႃႈ။ ผมในนามของรัฐบาล ขอส่งความระลึกถึง ႁႄႇလူဝ်ႇၶႃႈ။ ဢေႃႈ။ ဢေႃႈ ၼၢင်းၵႅဝ်ႈ ၼၢင်းၵႅဝ်ႈ 38 ၼေႃႈ။ ဢေႃႈၶႃႈ။ ဢဝ်ၵမ်းမႄး ပေႃးသႃႇတေ ႁႂ်ႈဢူၼ်းငိုၼ်းမႃး ဢွၼ်တၢင်းယူႇ ဢူၼ်းငိုၼ်းမႃးၵွၼ်ႇၼႃႇ။ 38 သိတ်ႉလီလီ တူင်ႇသႅၼ်ႇၼိတ်ႉ ၵိုတ်းႁူၵ်း ၵိုတ်းႁူၵ်းၵေႃႈ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵမ်းၼႆႉ တၼင်းၼူၺ်ႇ 6 ပီ တၢင်းလႃႇ 15 21 ဢင်ႇၵႃႇ 8 ပီ 29 ပုတ်ႉထႁူး 17 40 ပုတ်ႉထႁူး 17 40။ ၶႂ်ႈထၢမ်သင်။ ပေႃးတႆႈတဵၼ်းၼႃႈၵွင်လီယူႇ ဢၼ်ၼႆႉလႄႈ မၼ်းပဵၼ်တဵၼ်းၸူဝ်ႇတူၼ်ႈ တဵၼ်းလၢပ်ႈတူၼ်ႈၼႃႇ။ တဵၼ်းလၢပ်ႈၼႆႉ ပဵၼ်တဵၼ်းမဵတ်ႉတႃႇၼၼ်ႉၼႃႇၼေႃႈ။ တဵၼ်းၸူဝ်ႇ တဵၼ်းလၢပ်ႈ ယဝ်ႉၵေႃႈ တဵၼ်းႁႄႉၽေးၼႆႉ ၽေးၵေႃႈဢမ်ႇမီးၶႃႈ လွတ်ႈၽေးဢႃႈ။ ပေႃးပီၼႆႉၼႃႇ ပီၼႆႉ ပီတီႈမႃးႁႂ်ႈၼႆႉ တိုၵ်ႉလူဝ်ႇတႆႈတဵၼ်းယူႇၶႃႈ ဢမ်ႇပႆႇပူၼ်ႉ။ ပေႃးထႅင်ႈပီ တၢင်ႇႁႂ်ႈပူၼ်ႉၼႃႇ ပီၼႃႈပုၼ်ႉၼႆႉ ပေႃးပီၼႃႈတႄႉၵေႃႈ ၸႂ်ႈဝႃႈ မၼ်းပႆႇ ၸူဝ်ႈၼႆႉ မၼ်းပႆႇၶိုၼ်ႈၶႃႈ။ မၼ်းတိုၵ်ႉပဵၼ်ၸူဝ်ႈပႃႇပႃႉ တၢင်းမႆႈတိုၵ်ႉၼမ်ၶႃႈ။ ဢေႃႈ ဢဝ်ၶႃႈ ဢဝ်ၶႃႈ။ ပေႃးတႆႈတဵၼ်းၼၼ်ႉ တေလီၵူႈမဵဝ်းၵူၺ်းၼႃႇ။ တူၺ်းလႆႈ ၵႃႈၼႆႉၵေႃႈ ဢမ်ႇၸႂ်ႈၼႃႇ၊ တူၺ်းလႆႈထႅင်ႈတင်းၼမ်ဢႃႈ။ ပေႃးဝႃႈ ပူၼ်ႉႁေ ၵမ်းၼႃႈ ပုတ်ႉထႁူး တၢင်းၼူၺ်ႇ 6 ပီ တၢင်းလႃႇ 15 21 ဢင်ႇၵႃႇ 8 ပီ 29 ပုတ်ႉထႁူး 17 40။ ပေႃးပူၼ်ႉ 40 ၼႆႉ ၸူဝ်ႈၶိုၼ်ႈၼႃႇ ၶိုၼ်ႈတေႃႇထိုင် 75 ပုၼ်ႉၼႆႉ။ ပေႃး 42 ၵႂႃႇတၢင်းၼႃႈတႄႉ ၵျေႃႇၵႂႃႇတိၵ်းတိၵ်းၵႂႃႇ။ ၼၼ်ႉၼႃႇ ပေႃး 40 ၵႂႃႇတၢင်းပုၼ်ႉၼႃႇ တေပဵၼ်ၵူၼ်းၶျၢမ်းသႃႇ မီးငိုၼ်းမီးၶမ်းၼမ် မီးသူၼ်မီးၼႃး မီးႁိူၼ်းမီးယေး လၢႆးလႆႈလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇၼႆႉ လူဝ်ႇပႂ်ႉ 40 ၵႂႃႇတၢင်းပုၼ်ႉၼေႃႈ။ ၸႂ်ယဵၼ်ယဵၼ်ၼႃႇ ၵႆႉဝႆႈၽြႃးႁေ ၵႆႉလွင်းသွမ်းႁေ ၵႆႉပွႆႇၼူၵ်ႉပွႆႇပႃႁေၼႆၵေႃႈ ပူၼ်ႉၵႂႃႇၵူၺ်း၊ ၸူဝ်ႈႁၢႆႉၵေႃႈ တေပူၼ်ႉၵႂႃႇၵူၺ်းၼႃႇ။ ဢၼ် တူဝ်ပဵၼ်သုင်သုင်ႁႃႉ တႅမ်ႇတႅမ်ႇႁႃႉ ၸဝ်ႈမႄႈလဵင်ႉၼႆႉ။ ယူႇတီႈၼႆႈၵေႃႈ လႆႈငိုၼ်းလီ ပႃးထႅင်ႈ 2 ပီ ၸိူင်ႉၼႆၵေႃႈ ပိူၼ်ႈလႆႈၶိုၼ်ႈငိုၼ်းလိူၼ်ၼႃႇလူး။ ၶိုၼ်ႈၼႃႇ။ ၶိုၼ်ႈၼႃႇ။ ပေႃးၸူဝ်ႈၸဝ်ႈၵဝ်ႇလီၵေႃႈ တေလီၵႂႃႇ လွတ်ႈၸိၼ်ႇၼႃႇပၼ်ႇသွၼ်း ၵူႈဝၼ်းၵူႈဝၼ်းၼႆႉ။ ပေႃးလွတ်ႈၸိၼ်ႇၼႃႇပၼ်ႇသွၼ်းၼႆႉ ပိူၼ်ႈမီးမဵတ်ႉတႃႇတီႈႁဝ်းၼႃႇ။ ယွၼ်ႉတူဝ်ၼႆႉပဵၼ်ၸူဝ်ႈလီ ၸိၼ်ႇၼႃႇပၼ်ႇသွၼ်းၼႆႉ မဵတ်ႉတႃႇလီ။ လူဝ်ႇလၢတ်ႈဢိူဝ်ႈ လူဝ်ႇလၢတ်ႈဢိူဝ်ႈ ၸိူင်ႉၼႆ ပၼ်ၸႂ်ၼႆ လူဝ်ႇလၢတ်ႈ။ တၼ်းၵၢင်ၼႂ်ၵေႃႈ လၢတ်ႈၵၢင်ၼႂ်၊ တၼ်းၵၢင်ၶမ်ႈၵေႃႈ လၢတ်ႈၵၢင်ၶမ်ႈ ဢိူဝ်ႈ ႁႂ်ႈလီၼႃႇ ၼႃႇ။ ဢဝ် 12 ၵႂႃႇတၢင်းပုၼ်ႉ လီတေႃႇထိုင် 75 ပုၼ်ႉၼႆႉ လီတေႃႇထဝ်ႈဢဝ်။ ဢဝ်ၶႃႈ။ ဢဝ် ဢဝ် ဢဝ်ၶႃႈ လႄႈ တႄႉၼႃႇ တေလီၵူၺ်းၼႃႇ။ မေႃဢူၼ်းယူႇ ပေႃးဢမ်ႇၸႂ်ႈပီႈသူဢူၼ်းၼႆ မေႃဢူၼ်းယူႇ။ ဢေႃႈ ၼွင်ႉၸၢႆးၼႃႇ ဢိူဝ်ႈ ၼႃႇ ၵုမ်ႇ 6 လိူၼ်ၼေႃႈ။ ၼႃႇ ဢဝ်ၶႃႈ လႆႈထႅင်ႈ။ ဢၼ် 900 ၼႆႉ ၵႃႈတူၺ်း 100 ပဵၼ် 1000 ၼႃႇ။ ဢမ်ႇၸႂ်ႈ ၵႃႈတဵၼ်း တေလႆႈ 600 ႁႃႉ။ မၼ်း ပေႃးသွင်တူဝ်ၼႆႉ 600၊ ပေႃးသၢမ်တူဝ်ၼႆႉ 900၊ သွင်တႅမ်ႈၼႆႉ 600။ ၵႃႈတူၺ်း 100 ပဵၼ် 700 ၵႄႈ။ ဢဝ်ၶႃႈ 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 ၸူမ်းပႃးလႄႈၼႃႇ ၶႃႈ။ ပေႃးဢူၼ်းငိုၼ်းၼေႃႈ ႁႂ်ႈထူဝ်းလၢတ်ႈဢႃႈ တေလႆႈႁဵတ်းတဵၼ်းၵမ်းလဵဝ်ၼႃႇ။ ဢဝ်ၶႃႈ ပေႃႈမႄႈပီႈၼွင်ႉၶဝ် ပေႃးယူႇ 1 ဝၼ်း 1 ဝၼ်းၼႆႉ ၼူတ်ႈဝၢၼ်ႇႁူၼႆႉၼႃႇ၊ ပေႃးၼူတ်ႈဝၢၼ်ႇႁူၸိူဝ်းၼႆႉ ဢသၢၵ်ႈယၢဝ်းထႅင်ႈ 20 ဢသၢၵ်ႈယၢဝ်းၶိုၼ်ႈထႅင်ႈ 10 ပီၶႃႈ ဝႃႈၼႆ။ ပေႃးၽႂ်ၼူတ်ႈဝၢၼ်ႇႁူၸိူဝ်းၼႆႉၼႃႇ ၼူတ်ႈတိၵ်းတိၵ်း ၼူတ်ႈတိၵ်းတိၵ်းၼႆႉ ပေႃးၽႂ်ၼူတ်ႈၼႆႉ ဢႃႇယုယိုၼ်းယၢဝ်းထႅင်ႈ 10 ပီၼႆၶႃႈဝႃႈ။ ႁႂ်ႈၵႆႉၵႆႉၼူတ်ႈၼႃႇ၊ ပေႃးၵႆႉၼူတ်ႈၼႆ ၼုမ်ႇၵေႃႈၼုမ်ႇ ထဝ်ႈ ၼၢၼ်းထဝ်ႈၼၢၼ်းၵႄႇ ယဝ်ႉၵေႃႈ ဢႃႇယုယိုၼ်းယၢဝ်းထႅင်ႈ 10 ပီၶႃႈဝႃႈၼႆ။ ပေႃးလႆႈ 1 ဝၼ်းၼႆႉ ၼူတ်ႈပၼ်ႁႄ ၵႆႉၵႆႉၵေႃႈ ၼူတ်ႈပၼ်ႁႄၼႆႉ ၼူတ်ႈဝၢၼ်ႇႁူၼႆႉၼႃႇ၊ ယဝ်ႉၵေႃႈ ၼူတ်ႈတၢင်းငဝ်ႈႁူၼႆႉ ဢဝ်မိုဝ်းၼူတ်ႈႁႄၼႆႉ ၼူတ်ႈၵႂႃႇ ၼူတ်ႈၶိုၼ်ႈ ၼူတ်ႈၶိုၼ်ႈ ၼူတ်ႈလူင်း ၼူတ်ႈၶိုၼ်ႈ ၼူတ်ႈလူင်း ပေႃးႁႂ်ႈၼူတ်ႈၸိူင်ႉၼႆၼႃႇ ဢႃႇယုယိုၼ်းထႅင်ႈ 10 ပီ ၼၢၼ်းထဝ်ႈၼၢၼ်းၵႄႇၼႆၶႃႈဝႃႈၼႆ။ ပေႃႈမႄႈပီႈၼွင်ႉၶဝ် ဢဝ်မိုဝ်းၼူတ်ႈတၢင်းလင် တၢင်းလင်ႁူၼႆႉ ဢဝ်မိုဝ်းၼူတ်ႈ ၼူတ်ႈ 10 မိၼိတ်ႉၼႃႇ 10 မိၼိတ်ႉ ယဝ်ႉၵေႃႈ ၼူတ်ႈဝႂ်ႁူၼႆႉၵေႃႈ 10 မိၼိတ်ႉ ႁႂ်ႈၼူတ်ႈဢၼ်ၼႆႉ ၼူတ်ႈၼူတ်ႈၸၼ်ၸၼ် ၼူတ်ႈၼူတ်ႈၸၼ်ၸၼ် 10 မိၼိတ်ႉ။ ယဝ်ႉၵေႃႈ ၵႃႈၼႆႉၵေႃႈ ထူဝ်းၶိုၼ်ႈထူဝ်းလူင်း ထူဝ်းၶိုၼ်ႈထူဝ်းလူင်းႁႂ်ႈၼႆႉ ထူဝ်းၶိုၼ်ႈထူဝ်းလူင်းႁႂ်ႈၼႆႉ ၼႆႉၵေႃႈ 10 မိၼိတ်ႉ တေလႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းထႅင်ႈ 10 ပီၼႆၶႃႈ။ လႆႈဢဝ်ၼေႃႈ မိူဝ်ႈၵႆႈၼႆႉ 1 မူင်း တေႃႈလဵဝ်ၼႆႉ 1 မူင်းပၢႆဢႃႈ ၶႅမ်ႉလႅပ်ႈဢႃႈၼေႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်း ၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။